မိူဝ်ႈၼႆႉ ဝၼ်းၼႆႉ ပဵၼ်ၶၢဝ်းယၢမ်း ဢၼ်ႁဝ်းၶႃႈ လူဝ်ႇလႆႈႁဵတ်းပဵၼ် ထမ်ႇမသဝၼ ထမ်ႇမတေႇသၼႃႇ ၵျၢင်ႉၵမ်ၸွမ်းထမ်းတြႃး ၽြႃးပဵၼ်ၸဝ်ႈ ဝႃႈၸိူင်ႉၼင်ႇၼႆသေလႄႈ ဢၼ် သီႇလ သမႃႇထိ ပိင်ႇၺႃႇ သိၵ်ႉၶႃႇ သၢမ်ပိူင် ႁႂ်ႈပေႃးၶႅမ်ႉလႅပ်ႈၵႂႃႇ ၵူႈမိူဝ်ႈၵူႈဝၼ်းၼၼ်ႉၼႆႉ ၵူႈၸဝ်ႉၼႂ်ဝၼ်းၶမ်ႈၶႃႈၵေႃႈ ႁဝ်းၵေႃႈ မီးၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇယူႇ ၼႆလႄႈ ၼင်ႇႁိုဝ်သမ်ႉပေႃးတေၶိုင်ၶမ်ႉမၼ်ႈၵိုမ်း ၶိုၼ်ႈယႂ်ႇတူဝ်းတွၼ်းၵႂႃႇ တေႃႇၸူဝ်ႈသုတ်းပၢၼ်ၼၼ်ႉၼႆ မိူဝ်ႈၼႆႉတေဢဝ်တြႃး ဢၼ်မႃးၼႂ်းၶမ်ႇထသမ်ႇယုတ်ႈၼၼ်ႉသေလႄႈ ဢိင်ဢၢင်ႈ သုတ်ႈတၢၼ်ႇသွင်ႁူဝ် ဢၼ်ၸိုဝ်ႈႁွင်ႉဝႃႈ ၵတုလပထ ၼႆၼၼ်ႉ ပဵၼ်ငဝ်ႈသေလႄႈ သပ်းလႅင်းၼႄၵႂႃႇၼေႃႈ။ ၵႂၢမ်းတႆးႁဝ်း မီးဝႆႉဝႃႈ တီႈပဵၼ်ဢမ်ႇႁူႉ တီႈလူႉဢမ်ႇႁၼ်ၼႆႉ ၵမ်းၼႆႉ တြႃး ႁႂ်ႈႁဝ်းပေႃးမီးထမ်းတြႃး မၢၵ်ႇတႃသႂ်သေလႄႈ မၢၵ်ႇတႃထမ်းတြႃးသေလႄႈ တီႈပဵၼ်ၵေႃႈႁႂ်ႈႁူႉ တီႈလူႉၵေႃႈႁႂ်ႈႁၼ်ၼႆႉၼႃႇ။ တေဢဝ်တြႃးႁူဝ်ၼႆႉသေလႄႈ ႁေႃးၼႄၵႂႃႇ လႄႈ ၼႂ်းပပ်ႉၵႅမ်မိုဝ်း ယေႃးၵီႇႁဝ်းၶဝ်ၸိူဝ်းၼၼ်ႉၵေႃႈ ပႃးဝႆႉယူႇ။ တြႃး ပေႃးမႃးတူၺ်း ၼႂ်းတူဝ်ၼႂ်းၸႂ်ႁဝ်း ပေႃးၼႆၸိုင် ၼႂ်းတူဝ်ၸႂ်သွင်ယိူင်ႈၼႆႉ ပေႃးၶိုၼ်းမႃးၸႅၵ်ႇ ပေႃးၼႆၸိုင် ၼႆႉ ႁႂ်ႈပဵၼ်ၵႂႃႇႁႃႈၵွင် ၼႆၵေႃႈ ပုတ်ႉထမုၼ်ၶမ်း ၽြႃးပဵၼ်ၸဝ်ႈ ၸႅၵ်ႇသေလႄႈ ႁေႃးၼႄပၼ် ၼႂ်းထမ်ႇမသၵ်ႉၵျႃႇၵေႃႈ မီးဝႆႉ ၶၼ်ႇထႃႇႁႃႈပႃး ၼႆၼၼ်ႉၼႃႇ။ တူဝ်ၸႂ်ၼႆႉ ၸႅၵ်ႇပဵၼ်ၵႂႃႇႁႃႈၵွင်။ ၶၼ်ႇထႃႇၼႆႉ ပွင်ႇဝႃႈ ပဵၼ်ၸုလုမ်းတုမ် ပဵၼ်ၵွင်ဢႃႈ။ ၶၼ်ႇထႃႇၼႆႉ ပွင်ႇဝႃႈ ပဵၼ်ၵွင် ပဵၼ်ၵေႃႇ ပဵၼ်ၵွင်။ သၽေႃးမၼ်း မိူၼ်ၸိူင်ႉၼင်ႇႁိုဝ်ၼႆ မိူၼ်ၸိူင်ႉၼင်ႇ လူတ်ႉၵႃးၼႆ လူးၵွၼ်ႇလႃႈ။ ဢၼ်လႂ်ပဵၼ်လူတ်ႉပဵၼ်ၵႃးတႄႉတႄႉ ပေႃးမႃးထတ်းသၢင် မၢၵ်ႇၼိမ်မၼ်းၼႃႇ ၵေႃႈဢမ်ႇၸႂ်ႈ၊ ၽၵ်းတူမၼ်းၼႃႇ ၵေႃႈဢမ်ႇၸႂ်ႈ၊ ႁိူၼ်းမၼ်းႁႃႉ၊ လီသၢၼ်ႇမၼ်းႁႃႉ၊ ၵီႇယႃႇမၼ်းႁႃႉ၊ သီႇယႃႇတႅင်ႇမၼ်းႁႃႉ၊ ပလိၵ်ႈမၼ်းႁႃႉၼႆႉ မၼ်းမီးၵူႈၸိူဝ်ႉၵူႈမဵဝ်း။ ႁူဝ်ဢိၼ်ႇၸိၼ်ႇမၼ်းႁႃႉ၊ ၼမ်ႉမၼ်းမၼ်းႁႃႉၼႆ ၸိူဝ်းၼႆႉ ပေႃးဝႃႈလူတ်ႉၵႃးၼႆ ပႃးမူတ်းဢႃႈ ၸႂ်ႈၼႆဢမ်ႇၸႂ်ႈ။ ၵမ်ႈၼမ်ၼမ် မီးလူတ်ႉၵႃးလႄႈၼႃႇ၊ မီးလူတ်ႉၵႃး သိုဝ်ႉၽႂ်သိုဝ်ႉမၼ်း။ ၸိူဝ်းဢၼ်မီးထူဝ်ႇလၵျီႇၵေႃႈ တွၼ်ႈၼၼ်ႉၼႃႇ၊ ၸိူဝ်းဢၼ်မီးလူတ်ႉၶိူင်ႈၵေႃႈ တွၼ်ႈၼၼ်ႉၼၼ်ႉယဝ်ႉ။ မၼ်းၸုလုမ်းတုမ်ၵၼ် ပဵၼ်ၵွင်ႁေလႄႈ ပဵၼ်ဢၼ်ၸုဝႆႉၵူၺ်းလႄႈ ပိူၼ်ႈၸင်ႇႁွင်ႉဝႃႈလူတ်ႉ၊ ပိူၼ်ႈၸင်ႇႁွင်ႉဝႃႈၵႃး ၼႃႇ။ တူဝ်ႁဝ်းၵေႃႈ ၸိူင်ႉၼၼ်ယဝ်ႉ။ တူဝ်ၵူၼ်းႁဝ်းၼႆႉ ၸင်ႇဝႃႈ တူဝ်ၸႂ်သွင်ပိူင်ၼႆႉ ပေႃးမႃးၸႅၵ်ႇတူၺ်းၼႆႉ မၼ်းမီးၵူႈၸိူဝ်ႉၵူႈမဵဝ်းဢႃႈ။ ဝၼ်းၼၼ်ႉ ႁဝ်းၸႅၵ်ႇၵႂႃႇၼႆႉ ၼႂ်းပပ်ႉၵႅမ်မိုဝ်းယေႃးၵီႇၶဝ်ၼၼ်ႉ မီးဝႆႉႁိုဝ်လႃႇ၊ ဢၼ်ၸုလုမ်းတုမ် 32 ၵွင် 42 ၵွင်ၼႆႉ မီးဢမ်ႇႁိုဝ်။ ၶူၼ်တူဝ် ၶူၼ်ႁူဝ် ၼဵပ်ႉတိၼ် ၼဵပ်ႉမိုဝ်း ၶဵဝ်ႈ ၼင် ၼိူဝ်ႉ ဢဵၼ် လုပ်ႇ ဢွၵ်း လုပ်ႇ မၢၵ်ႇၵႅဝ်ႈၵေႃႈႁွင်ႉ၊ မၢၵ်ႇလၼ်းၵေႃႈႁွင်ႉ၊ ၸွၵ်ႉၵၢတ်ႉၼႆၵေႃႈႁွင်ႉ၊ တႂ်ၼႆ ပီႈၼွင်ႉမိူင်းထႆးၶဝ်ဝႃႈ ဢဝ်ၸိူဝ်းၼႆႉ မႃးၸုတုမ်ၵၼ်သေလႄႈၼႆႉ ၸင်ႇဝႃႈ ႁွင်ႉဝႃႈ ၶၼ်ႇထႃႇဝႃႈၼႃႇ။ ႁွင်ႉဝႃႈ ၶၼ်ႇထႃႇ။ ၶၼ်ႇထႃႇၼႆႉ ပွင်ႇဝႃႈ ၸုၵႄႈ၊ မၼ်းၵွင်ၵၼ် ၸုၵၼ်၊ မၼ်းမိူၼ်ၸိူင်ႉလူတ်ႉ မိူၼ်ၸိူင်ႉၵႃးႁဝ်းၼၼ်ႉယဝ်ႉဝႃႈ။ မိူၼ်ၸိူင်ႉႁိူၼ်းႁဝ်းၵေႃႈ ႁမ်ႉဝႃႈလႆႈၶဝ်ၼႃႇ။ ႁိူၼ်းၼႆႉ ပေႃးႁဝ်းဝႃႈႁိူၼ်း ပေႃးၼႆၸိုင်ၼႆႉ မၼ်းတေပႃးႁၢင်ႈမႃးလၢႆလၢႆဢႃႈ ႁိူၼ်းၼႆႉၼႆႉ။ ဢၼ်လင်ၶႃးမၼ်းၵေႃႈတေပႃးဢမ်ႇႁိုဝ်၊ ၽႃၵေႃႈတေပႃး၊ သဝ်ႁိူၼ်းၵေႃႈတေပႃး၊ ပိုၼ်ႉမၼ်းၵေႃႈတေပႃး ႁဵတ်းၼႆမႃးတိၵ်းတိၵ်းၼၼ်ႉၼႃႇ။ မႃးၸုတုမ်ၵၼ်ၼႆႉ ၸင်ႇႁွင်ႉဝႃႈပဵၼ်ႁိူၼ်းဝႃႈၼႃႇ။ ၸင်ႇႁွင်ႉဝႃႈပဵၼ်ႁိူၼ်း။ ယဝ်ႉၵမ်းၼႆႉ ပေႃးဝႃႈပဵၼ်ႁိူၼ်း ဢၼ်ၶူးဝႃးပေႃႈသင်ႇသွၼ်ႁဝ်းၼၼ်ႉ ႁႂ်ႈပေႃးပဵၼ်ႁိူၼ်းၶႅမ်ႉၶႅမ်ႉ။ ႁိူၼ်းဢၼ်ႁဝ်းယူႇၼႆႉတႄႉ မၼ်းပဵၼ်ႁိူၼ်းၶိူင်ႈမႆႉၶိူင်ႈတွၵ်ႇသေလႄႈ ႁဵတ်းႁႂ်ႈပေႃးလႆႈလိုဝ်ႈတူဝ် လိုဝ်ႈၸႂ်ႁဝ်းသေလႄႈ ႁဝ်းႁဵတ်းဝႆႉဝႃႈၼႃႇ။ ယဝ်ႉ ႁိူၼ်းႁႂ်ႈပေႃးလီတႃႇၶၢဝ်းတၢင်းသမ်ႇသရႃႇတႄႉၼႆ ႁိူၼ်းဢၼ်ၶူးဝႃးပေႃႈသင်ႇသွၼ်ပၼ်ႁဝ်း ႁႂ်ႈႁဝ်းႁဵတ်းႁိူၼ်းၼႆႉ တေလႆႈဢဝ်သင်ပူၵ်းတင်ႈၵေႃႈ တႃႇၼပူၵ်းတင်ႈသဝ် သီႇလသိုဝ်ႇၵၢင်ၽႃ ႁႃမုင်းၽႃႇဝၼႃႇ ႁဵတ်းသၢင်ႈၵႂႃႇ ၼိပ်ႉပၢၼ်ႇၼႃႇႁိူၼ်းၶမ်း ဝႃႈၼႆဢႃႈ။ ႁဝ်းဝႃႈတူၺ်း ဢဝ်တႃႇၼပူၵ်းတင်ႈသဝ် သီႇလသိုဝ်ႇၵၢင်ၽႃ ႁႃမုင်းၽႃႇဝၼႃႇ ႁဵတ်းသၢင်ႈၵႂႃႇ ၼိပ်ႉပၢၼ်ႇၼႃႇႁိူၼ်းၶမ်း။ ၼၼ်ႉပဵၼ်ႁိူၼ်းၼိပ်ႉပၢၼ်ႇႁိူၼ်းၶမ်းဢၼ်ၼၼ်ႉ၊ ဢၼ်ၼၼ်ႉပဵၼ်ႁိူၼ်းၸႅတ်ႈၸႅတ်ႈ ႁိူၼ်းဢၼ်လုမ်ႈလႅဝ်ထႅင်ႈသေပွၵ်ႈ။ ၽီႁိမ်လႆႈ ၵူၼ်းႁိမ်လႆႈၼႆႉ မၼ်းပဵၼ်ႁိူၼ်းၸိူင်ႉၼၼ်ၼႃႇ။ ၸင်ႇဝႃႈ ႁိူၼ်းႁႂ်ႈပေႃးပဵၼ်ၼိပ်ႉပၢၼ်ႇႁိူၼ်းၶမ်း ဢၼ်လင်ၼိုင်ႈၼႆၵေႃႈ တေလႆႈမီးပႃႇရမီႇတင်း 30 ဢႃႉ၊ ပႃႇရမီႇ 10 ပႃး ပႃႇရမီႇ 30 တေလႆႈမီးၼႆဝႃႈၼႃႇ။ တင်ႈတႄႇဢဝ်တႃႇၼၵႂႃႇ၊ ၸင်ႇဝႃႈ ဢဝ်တႃႇၼၼႆႉ ပူၵ်းတင်ႈသဝ်ၼႆႉ၊ တႃႇၼတႄႇငဝ်ႈမၼ်း၊ တႃႇၼပူၵ်းတင်ႈသဝ်၊ ပေႃးသဝ်မၼ်းမၼ်ႈၵိုမ်းယဝ်ႉၼႆ မီးသဝ်မၼ်းလၢႆၵေႃႈ သမ်ႉဢမ်ႇပႆႇတဵမ်ထူၼ်ႈလႄႈ တေလႆႈဢဝ်သိၼ်သီႇလမႃးသိုဝ်ႇၵၢင်ၽႃမၼ်း ၼႆဝႃႈ။ ယဝ်ႉ ၵမ်းၼႆႉ ပေႃးၽႃမၼ်းၵေႃႈ ႁူမ်ႇလူမ်ႈလီၼႅၼ်ႈယဝ်ႉ ၶႅမ်ႉလႅပ်ႈယဝ်ႉၼႆၵေႃႈ ပႆႇတဵမ်ထူၼ်ႈ၊ ပေႃးဝႃႈ ဢၼ်မုင်းမၼ်းပႆႇမီး ပေႃးၼႆ ၽူၼ်တေႁူဝ်ႈ။ ယွၼ်ႉပိူဝ်ႈၼၼ်လႄႈ တေလႆႈဢဝ်ၵၢၼ်ၽႃႇဝၼႃႇၵုသူဝ်ႇ ဢၼ်ႁဝ်းမႃးႁဵတ်းယူႇတေႃႈလဵဝ်ၼႆႉ ႁဝ်းတူၺ်းတူဝ်တူၺ်းၸႂ်ႁဝ်း ပဵၼ်ၵၢၼ်ၽႃႇဝၼႃႇ။ ၶုၵ်းၸႂ်လႆႈၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈၵေႃႈ ပဵၼ်ပုတ်ႉထႃႇၼုသတိၽႃႇဝၼႃႇ။ ၶုၵ်းၸႂ်လႆႈထမ်းတြႃးၽြႃးပဵၼ်ၸဝ်ႈၵေႃႈ ဢေႃႈ တြႃးၽြႃးပဵၼ်ၸဝ်ႈၼႆႉ မၼ်ႇမႅၼ်ႈတႄႉဢေႈ။ ဢၼ်ၶူးဝႃးပေႃႈ ႁူမ်ႈလူၺ်ႈတင်းၸဝ်ႈသြႃႇသုၶမ်းႁဝ်းၶဝ် ၸဝ်ႈသြႃႇ ၸဝ်ႈၶူးမႃႇလႃႇႁဝ်းၶဝ် ၸဝ်ႈၶူးၺႃႇၼသီႇရိႁဝ်းၶဝ် ၸဝ်ႈၶူးၸၼ်ႇတိမႃႇႁဝ်းၶဝ် ႁေႃးၼႄပၼ်ႁဝ်းၸိူဝ်းၼႆႉၵေႃႈ တြႃးၸိူဝ်းၼႆႉ ပဵၼ်ဢၼ်လီလွၼ်ႉလွၼ်ႉဢေႈၼႆ ပေႃးႁဝ်းမႃးတူၺ်းလွၼ်ႉၵႅၼ်ႇမၼ်းသေလႄႈ ၶုၵ်းၸႂ်လႆႈသေႇသေႇ ပေႃးၼႆၵေႃႈ ၼႆသမ်ႉပဵၼ်ထမ်ႇမႃႇၼုသတိၽႃႇဝၼႃႇၵုသူဝ်ႇ ၼႆဝႃႈ။ ၵမ်းၼႆႉ ပေႃးမႃးၶုၵ်းၸႂ်လႆႈသင်ႇၶႃႇ ဢေႃႈ သင်ႇၶႃႇ ၽူႈမီးသိၼ်မီးထမ်း သီႇလ သမႃႇထိ ပၺ်ႇၺႃႇ ယူႇၸွမ်းသိၼ် ၵိၼ်ၸွမ်းထမ်းသေလႄႈ ဢမ်ႇမိူၼ်ၵူၼ်းႁဝ်းၵူၼ်းယေး ဢမ်ႇလႆႈၵႂႃႇႁႃၵိၼ်ႁႃယႅမ်ႉ ဢမ်ႇလႆႈၵႂႃႇႁဵတ်းသူၼ်ႁဵတ်းႁိူၵ်ႈ ဢမ်ႇလႆႈတုၵ်ႉၶ ယွၼ်ႉပိူဝ်ႈဝႃႈ ယူႇၼႂ်းသိၼ်သီႇလ ယူႇၼႂ်းသႃႇသၼႃႇပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ ယူႇၸွမ်းၶေႃႈသင်ႇသွၼ်ၽြႃးပဵၼ်ၸဝ်ႈ ၸၼ်ႉသုင်လႄႈၼႆ ပေႃးမီးသင်ႇၶႃႇၵေႃႈ ႁဝ်းၵေႃႈၸၢင်ႈပူၵ်းပွင်ႁဵတ်းၵၢၼ်တႃႇၼၵုသူဝ်ႇ။ သင်ႇၶႃႇၶဝ်ၸဝ်ႈသင်ႇသွၼ်ႁဝ်းၵေႃႈ ႁဝ်းၵေႃႈလႆႈၵျၢင်ႉၵမ်သိၼ်သီႇလၵုသူဝ်ႇ မဵဝ်းၼႆႉမႅၼ်ႈဢိူဝ်ႈ မဵဝ်းၼႆႉဢမ်ႇမႅၼ်ႈဢိူဝ်ႈ ၼႆ ၸီႉၼႄသဵၼ်ႈတႃႈသၢႆတၢင်း ၸိူဝ်းၼႆႉၵေႃႈၼႆ ပေႃးၶုၵ်းၸႂ်လႆႈၸိူဝ်းၼႆႉ ပေႃးၼႆၸိုင် ဢေႃႈ ၵုၼ်းမုၼ်သင်ႇၶႃႇၸဝ်ႈၵျေးၸူးၼႆႉ ယႂ်ႇတႄႉဢေႈၼႆ ပေႃးမီးၼမ်ႉၸႂ်လီၸိူင်ႉၼႆၵေႃႈ ပဵၼ်သင်ႇၶႃႇၼုသတိၽႃႇဝၼႃႇၵုသူဝ်ႇ။ ယဝ်ႉၵမ်းၼႆႉ ပေႃးၶိုၼ်းၶုၵ်းၸႂ်လႆႈၶိုၼ်းသိၼ်သီႇလၸဝ်ႈၵဝ်ႇၼႆ ၸူဝ်ႈမႃးၼင်ႈတြႃးၼႆႉ သိၼ်သီႇလၵေႃႈ မၼ်ႈၵႅၼ်ႇၼႅၼ်ႈလီၼႃႇ။ ပႃႇၼႃႇတိပႃႇတႃႇ ဝေႇရမၼီႇၵေႃႈ ႁဝ်းဢမ်ႇၽိတ်း ဢမ်ႇၽႅၵ်ႇ ဢမ်ႇပႅၵ်ႇ ဢမ်ႇပိူင်ႈသင် ဢမ်ႇလႆႈၵႂႃႇဢဝ်ၶႃႈႁႅမ်တူဝ်ၸႂ်ပိူၼ်ႈတၢႆ ဢဝ်မဵတ်ႉတႃႇသေလႄႈ သွၼ်းယမ် ၵႃႈပဵၼ်တူဝ်ၸႂ်သတ်ႉတဝႃႇတင်းလၢႆ ႁႂ်ႈလႆႈလီလႆႈပဵၼ် လႆႈၵတ်းလႆႈယဵၼ်သေၵမ်း မိူၼ်ပိူၼ်ႈမိူၼ်ႁဝ်းၼႆ မဵတ်ႉတႃႇသွၼ်းယမ်သေၼႆၵေႃႈ သမ်ႉၵႂႃႇပဵၼ် သီႇလႃႇၼုသတိၵုသူဝ်ႇဝႃႈ ယွၼ်ႉပိူဝ်ႈသိၼ်သီႇလၸဝ်ႈၵဝ်ႇ မၼ်ႈၵႅၼ်ႇၼႅၼ်ႈလီ။ ၸိူဝ်းၼႆႉပဵၼ်ၽႃႇဝၼႃႇၵုသူဝ်ႇၼႆႉ မၼ်းပွင်ႇဝႃႈ ၽႄႈၵႂႃႇ ၽႄႈၵႂႃႇတိၵ်းတိၵ်း ယႂ်ႇၵႂႃႇတိၵ်းတိၵ်း ၶိုၼ်ႈသၢင်ႈၶိုၼ်ႈသုင်ၵႂႃႇတိၵ်းတိၵ်း မဵဝ်းၼၼ်ႉၼၼ်ႉ ၸင်ႇႁွင်ႉဝႃႈ ၽႃႇဝၼႃႇၵုသူဝ်ႇ။ မၼ်းပဵၼ်ၵုသူဝ်ႇ ဢၼ်မီးယူႇၼႂ်းမၢၵ်ႇႁူဝ်ၸႂ်ႁဝ်းၼႆႉ ၵမ်းလဵဝ်ယဝ်ႉဝႃႈ။ တႃႁၼ်တူဝ်ထူပ်း ၸင်ႇဝႃႈ သၼ်ႇတိတ်ႉထိၵေႃး ၼႆၼၼ်ႉၼႃႇ တႃႁၼ်တူဝ်ထူပ်းတႄႉယဝ်ႉ။ ၸိူဝ်းၼႆႉပဵၼ်ၽႃႇဝၼႃႇၵုသူဝ်ႇမူတ်းမူတ်းယဝ်ႉဝႃႈၼႃႇ။ ဢၼ်ႁဝ်းၽႄႈတူၼ်းမဵတ်ႉတႃႇၼႆႉၵေႃႈ သမ်ႉၵႂႃႇပဵၼ်မဵတ်ႉတႃႇၽႃႇဝၼႃႇ၊ ဢၼ်ႁဝ်းႁူမ်ၸူမ်းၸွမ်းၵုသူဝ်ႇႁဝ်းၸိူဝ်းၼႆႉၵေႃႈ သမ်ႉၵႂႃႇပဵၼ်မုတိတႃႇၽႃႇဝၼႃႇၼႆ။ ၸိူဝ်းၼႆႉ မၼ်းပဵၼ်ၽႃႇဝၼႃႇၵုသူဝ်ႇလွၼ်ႉလွၼ်ႉယဝ်ႉၼႆ။ ပေႃးဝႃႈၽႃႇဝၼႃႇၵုသူဝ်ႇ မၼ်ႈၵႅၼ်ႇၼႅၼ်ႈၼႃႇၵေႃႈၼႆ ႁိူၼ်းႁဝ်းၼၼ်ႉ မၼ်းၸင်ႇတေပဵၼ်ႁိူၼ်းၶမ်းၼိပ်ႉပၢၼ်ႇယဝ်ႉဝႃႈၼႃႇ။ ၸင်ႇဝႃႈ ႁႃမုင်းၽႃႇဝၼႃႇ ႁဵတ်းသၢင်ႈၵႂႃႇ ၼိပ်ႉပၢၼ်ႇၼႃႇႁိူၼ်းၶမ်း။ ယဝ်ႉၵမ်းၼႆႉ မိူဝ်ႈၼႆႉ တေၶိုၼ်းၶႆႈၼႄၵႂႃႇထႅင်ႈ မိူဝ်ႈဢၼ်ႁဝ်းၽႃႇဝၼႃႇၼၼ်ႉ မၢင်ပွၵ်ႈၵေႃႈ မၼ်းလူဝ်ႇလႆႈမီးၺၢၼ်ႇတၢင်းႁူႉ ၽႃႇဝၼႃႇမယၺၢၼ်ႇ တႃႁၼ်တူဝ်ထူပ်း ၼႂ်းတူဝ်ၼႂ်းၶိင်းႁဝ်း ၼႂ်းၸႂ်ႁဝ်းၼၼ်ႉၼႃႇ။ မၢင်ပွၵ်ႈၵေႃႈ ပေႃးဝႃႈ ႁဵတ်းလၢႆးၼႆႉ ပႆႇသၢင်ႇထုၵ်ႇၼႆၵေႃႈ ဢဝ်ထႅင်ႈလၢႆးၼႆႉၼႆ။ ပေႃးဢဝ်သမထၽႃႇဝၼႃႇ ဝႃႈပေႃးၼႆၸိုင် ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ ႁေႃးဝႆႉၼႂ်းသုတ်ႉတၼ်ႇပိတၵသေယဝ်ႉလႄႈ ၸဝ်ႈဢထၵထႃႇ ၸဝ်ႈမႁႃႇပုတ်ႉထၵေႃးသ သမ်ႉမႃးၵဵပ်းႁွမ်တွမ်ၸုႁေ မီးၼႂ်းဝိသုတ်ႉထိမၵ်ႉၼၼ်ႉဝႃႈ မီး 40 မဵဝ်း။ ဢၼ်ႁဝ်းၵေႃႈဝႃႈၵႂႃႇမိူဝ်ႈၵႆႈၼၼ်ႉ သမ်ႉပဵၼ်ဢၼုသတိၽႃႇဝၼႃႇၵမ်ႇမထၢၼ်းၼႆ။ ႁဵတ်းသင်လႄႈ မၼ်းပႆႇမီးၼမ်လႃႇၼႆ ယွၼ်ႉပိူဝ်ႈဝႃႈ ၵူၼ်းႁဝ်း ၼမ်ႉၸႂ်တူၼ်ႈၵူၼ်းႁဝ်းၼႆႉ မၼ်းမီးၸရိတ်ႉတ သိုဝ်ႈၽႂ်သိုဝ်ႈမၼ်းၼႃႇ။ ၵမ်ႈၽွင်ႈၼႆႉ ၸရိတ်ႉတ ၵမ်ႈၽွင်ႈၼႆႉ တေႃးသယႂ်ႇ၊ ၵမ်ႈၽွင်ႈ လေႃးၽယႂ်ႇ၊ ၵမ်ႈၽွင်ႈသမ်ႉ မေႃးႁယႂ်ႇ၊ ၵမ်ႈၽွင်ႈသမ်ႉ ပိင်ႇၺႃႇၺၢၼ်ႇယႂ်ႇ၊ ၵမ်ႈၽွင်ႈသမ်ႉ သတ်ႉထႃႇတြႃးယႂ်ႇ၊ ၵမ်ႈၽွင်ႈသမ်ႉ တၢင်းဝူၼ်ႉၼမ်ယႂ်ႇၼႆ။ ပေႃးဢဝ်ၸရိတ်ႉတၵူၼ်းႁဝ်းဝႃႈၼႆ မၼ်းမီးႁူၵ်းပိူင်ႁူၵ်းပႃးၼႆ။ ၼႂ်းဝိသုတ်ႉထိမၵ်ႉၼၼ်ႉ ဝႃႈၸိူင်ႉၼင်ႇၼႆဝႃႈ။ ယဝ်ႉ ပေႃးဝႃႈ ၵူၼ်းႁဝ်းၵမ်ႈၽွင်ႈၼႆႉ ပေႃးၸႂ်လမ်တေႃးသၼမ် ပေႃးတေႃးသယႂ်ႇ ပေႃးၼႆၸိုင်ၼႆ သမ်ႉတေလႆႈဢဝ်မဵတ်ႉတႃႇ သွၼ်းယမ်းသေလႄႈ ၽႄႈတိူၼ်းၵႂႃႇ ပေႃးၼႆၸိုင် မၼ်းတေသၢင်ႇထုၵ်ႇလႃႈ။ ၵူၼ်းၵေႃႉဢၼ်တၢင်းဝူၼ်ႉၼမ် တၢင်းဝူၼ်ႉယႂ်ႇၼၼ်ႉသမ်ႉ ဢဝ်ဢႃႇၼႃႇပႃႇၼသတိ တွင်းလူမ်းထဝ်ႈ လူမ်းထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ မၼ်းသမ်ႉၸင်ႇတေတိူဝ်းသၢင်ႇထုၵ်ႇ ၼႆ။ လုၵ်ႉတီႈၸရိတ်ႉတ ၸရိတ်ႉၽႂ်ၽႂ်မၼ်းမၼ်းသေလႄႈ ဢဝ်ၵမ်ႇမထၢၼ်း ၸိူင်ႉႁိုဝ်ၸင်ႇတေမႅၼ်ႈၼႆ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ ႁၼ်ထိုင်ၼင်ႇၼႆလႄႈ ၸင်ႇဝႃႈ လၢႆးတွမ်ၸႂ် သမထၵမ်ႇမထၢၼ်းၼႆႉ မီးဝႆႉ 40 ၼႆ။ ၸင်ႇဝႃႈ မၼ်းမႅၼ်ႈၽႂ်မႅၼ်ႈမၼ်း၊ မၼ်းပဵၼ်တြႃးဢၼ်လီ၊ မၼ်းမိူၼ်ၸိူင်ႉၼင်ႇ ၵုၼ်ႇၵႃႉတၢင်းၶၢႆႁဝ်းၼၼ်ႉ။ ပေႃးၶၢႆမဵဝ်းလဵဝ်ၵူၺ်းၼႆ မၼ်းၸင်ႇတေၶၢႆလႆႈၼႃႇ။ မၢင်ပွၵ်ႈၵေႃႈ ဢမ်ႇၶၢႆလႆႈ၊ ပေႃးမီးမဵဝ်းၸေးၼႆၵေႃႈ မၼ်းၵေႃႈၶၢႆလႆႈၼႃႇ။ မၼ်းမိူၼ်ၸိူင်ႉၼင်ႇႁဝ်း ႁုင်ၶဝ်ႈႁုင်ၽၵ်းၵေႃႈ တွၼ်ႈၼၼ်ႉၼင်ႇၵဝ်ႇယဝ်ႉ။ ပေႃးဝႃႈမၼ်းၸေးမဵဝ်းမၼ်း ပေႃးၼႆၸိုင်ၼႆ ႁဝ်းၶႂ်ႈႁဵတ်းၵိၼ်ၸိူင်ႉၼၼ်ၸိူင်ႉၼႆၼႆၵေႃႈ မၼ်းငၢႆႈ။ ၸိူင်ႉၼၼ်ၵဝ်ႇယဝ်ႉ။ ဢၼ်ႁဝ်းတေလႆႈၵႂႃႇတႃႈၵႂႃႇတၢင်းၸိူင်ႉၼႆၵေႃႈ လူတ်ႉၵေႃႈမီး ၵႃးၵေႃႈမီး ထေႃႇၵေႃႈမီး လႂ်တီႈလႂ်တီႈၼၼ်ႉၼႆ ႁဝ်းၸႂ်ႉၵႂႃႇၼႆ မၼ်းသၢင်ႇထုၵ်ႇၼႃႇ။ ႁဝ်းမီးလူတ်ႉမီးၵႃးၵေႃႈ ၶႂ်ႈၵႂႃႇဝႆးဝႆးၼႆ မၢင်ပွၵ်ႈႁဝ်းလုၵ်ႉတီႈၼႆႈ တေမိူဝ်းၵႂႃႇတၢင်းယၢင်ႇၵုင်ႇဝႃႈ တေၵႂႃႇၼွၵ်ႈမိူင်းဝႃႈ ၸိူင်ႉၼႆ ႁဝ်းတင်းလႆႈၶီႇႁိူဝ်းမိၼ်လူး။ သၽေႃးမၼ်းမိူၼ်ၸိူင်ႉၼၼ်ဝႃႈ ၸင်ႇဝႃႈ ၸဝ်ႈၶဝ်မႃးႁေႃးၼႆႉ လၢႆးမၼ်းၼမ်ၼႃႇလႄႈ ယႃႇပေၵွင်ၼႃႇ ယႃႇပေၵွင်။ ႁဝ်းလူဝ်ႇၸႂ်ႉၺၢၼ်ႇႁဝ်း ပေႃးႁဵတ်းၸွမ်းလၢႆးၼႆႉ တေမႅၼ်ႈႁဝ်း ၼႆ သိုပ်ႇႁဵတ်းၵႂႃႇတိၵ်းတိၵ်း ၼၼ်ႉမၼ်းၸင်ႇတေတိူဝ်းၶိုၼ်ႈယႂ်ႇမႂ်ႇသုင်ဝႃႈ။ မိူဝ်ႈၼႆႉတႄႉ တေၶိုၼ်းသိုပ်ႇဢၼ်မိူဝ်ႈသိုၼ်းၼၼ်ႉၼႃႇၼေႃႈ။ မိူဝ်ႈသိုၼ်းၼႆႉတႄႉ ႁဝ်းလၢတ်ႈၵႂႃႇလွင်ႈထၢတ်ႈ ထၢတ်ႈသီႇပႃး ထၢတ်ႈသီႇပႃးလႄႈ သမ်ႉဢၼ်ၽႄမၼ်း 42 ပႃး သွင်ပိူင်ၼႆႉ လၢတ်ႈၵႂႃႇ ၸိူင်ႉႁိုဝ်။ ပေႃးႁူႉၸိူင်ႉၼၼ် ပေႃးၼႆၸိုင်ၼႆ ဝၼ်းၼၼ်ႉတႄႉ ယိူင်းဢၢၼ်းတႄႉ ႁဝ်းလႆႈငိၼ်း မႄႈယေႃးၵီႇႁဝ်းၶဝ်ဝႃႈ မိူဝ်ႈၼႆႉတႄႉ တိုၵ်ႉမႅၼ်ႈၽွင်းၸဵပ်းမႃး ၼႆၼၼ်ႉၼႃႇ ၼၼ်ႉၼင်ႇႁိုဝ် မၼ်းတေၵႂႃႇၵေႇလိတ်ႈ ဢၼ်ၸႂ်ႁဝ်းၵႂႃႇတိတ်းႁွႆႈၸဵပ်းၼၼ်ႉၼႃႇ။ ဢေႃႈလႄႈ ဝၼ်းၼၼ်ႉ ႁဝ်းလၢတ်ႈၼႄၵႂႃႇ မိူဝ်ႈၼႆႉတႄႉ ဢမ်ႇၸဵပ်းၵႂႃႇ ႁႃႉ 5 ဝၼ်းယဝ်ႉလူး။ ၸဵပ်းၵေႃႈ မၼ်းတေဢမ်ႇပေႃးႁႅင်းထၢၼ်ႇဝၼ်းၼၼ်ႉၼေႃႈ။ မၼ်းမိုတ်ႈမၼ်းမႃးလႄႈၼႆႉ ၸႂ်ႁဝ်းမိုတ်ႈမၼ်းမႃးလႄႈ ဝႃႈတႄႉ မၼ်းမီးယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ ၶိုၼ်းၼႃႇၼႆႉ ဢၼ်ၸိူဝ်းၼႆႉၼႆႉ ယွၼ်ႉပိူဝ်ႈ ပေႃးႁဝ်းယူႇတီႈႁေႃတီႈႁိူၼ်းႁဝ်းၼႆ ႁဝ်းၵုမ်ႇၵႂႃႇၵႂႃႇမႃးမႃး ၽိုၼ်ႉႁေ လုၵ်ႉႁေ ယုၵ်ႉႁေ ယၢင်ႈႁေ ပႆႁေ ၸုၵ်းႁေၼႆ မၼ်းယွၼ်ႉပိူဝ်ႈ ဢိရိယႃႇပုၵ်ႈႁဝ်းၼၼ်ႉ ဢိရိယႃႇပုၵ်ႈလွင်ႈလုၵ်ႉၼင်ႈပႆၼွၼ်းၼႆႉ ႁဝ်းၶၢႆႉယူႇတိၵ်းတိၵ်းလႄႈၼႆႉ ႁဝ်းဢမ်ႇႁၼ်ဢၼ်ၸဵပ်းမၼ်း။ ၵမ်းၼႆႉ ႁဝ်းမႃးၸၢမ်းတူၺ်း 1 ၸူဝ်ႈမူင်း ႁဝ်းဢမ်ႇၼိုင်ၼႆၼၼ်ႉၼႃႇ ႁၼ်ဢဝ်ၼႃႇ ပေႃႇမႃးလူး ဢၼ်ၸဵပ်း ဢမ်ႇၸႂ်ႈၼႄႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ မၼ်းဢမ်ႇႁၼ်သၽႃႇဝမၼ်းၼႃႇ။ ဢၵျွင်းဝႃႈၸဵပ်းၼႆႉ မၼ်းမီးယူႇ ၼႆ ႁဝ်းလိုမ်းပႅတ်ႈ။ ၸႂ်ႈႁိုဝ်။ ပေႃးမီးတူဝ်ၶၼ်ႇထႃႇၵေႃႈ ၸဵပ်းၼႆႉ မၼ်းႁူႉတိုၼ်းမီးယဝ်ႉဢႃႈ။ ယွၼ်ႉပိူဝ်ႈဝႃႈ တူဝ်ၶၼ်ႇထႃႇႁဝ်းၼႆႉ မၼ်းယူႇၸွမ်းထၢတ်ႈသီႇပိူင် လိၼ် ၼမ်ႉ လူမ်း ၾႆးၼႆ ဝၼ်းၼၼ်ႉႁဝ်းလၢတ်ႈၵႂႃႇ ၸႂ်ႈႁိုဝ်။ ႁႂ်ႈပေႃးပွင်ႇၸႂ်ဝႃႈ ႁဵတ်းႁိုဝ်ဝႃႈ လိၼ် ၼမ်ႉ လူမ်း ၾႆးလႃႇၼႆ ဢေႃႈ ဢၵျွင်းဝႃႈ ၶၼ်ႇထႃႇတူဝ်ႁဝ်းၼႆႉ မၼ်းပဵၼ်ၸုလုမ်းတုမ်ၵၼ် မီးပဵၼ် 40 ပၢႆသွင်ၵွင်ၼႆ ႁူႉၵႂႃႇႁိုဝ်။ ပေႃးႁူႉၸိူင်ႉၼၼ်ၼႆ ဢေႃႈ ဢၵျွင်းဝႃႈ တူဝ်ၼႆႉ မၼ်းမီးသၽေႃးတြႃး ထၢတ်ႈလိၼ် ၼမ်ႉ လူမ်း ၾႆး ၸိူဝ်းၼႆႉ မၼ်းဢမ်ႇၽဵင်ႇၵၼ်လႄႈ မၼ်းမေႃၶဵင်ႈ မေႃၸဵပ်း မေႃမႆႈ မေႃၵတ်းမႃးလႄႈ ၼႆ။ ပေႃးပွင်ႇၸႂ်ၸိူင်ႉၼၼ်ၵေႃႈ ပေႃးၸဵပ်းပေႃးပဵၼ်မႃးၵေႃႈ ၸွင်ႇတေၸႂ်ၸႃႉယဝ်ႉ။ ပိၵ်ႉသမ်ႉဝႃႈ ၸႂ်ၸႃႉၼႆၵေႃႈ ၸႃႉတႄႉၸႃႉၵေႃႈ မၼ်းပဵၼ်တၢင်းၼိုင်ႈ ၸႃႉႁႅင်းၼၼ်ႉၼႃႇ ႁဝ်းဝႃႈၼႆ ၸႃႉ။ ၸင်ႇဝႃႈ ပေႃးပဵၼ်ၸဵပ်းၵေႃႈ တေလႆႈယွမ်းႁပ်ႉဝႃႈ ဢေႃႈ ၸဵပ်းၼႆႉ မၼ်းမႃးၸွမ်းႁဝ်းၵိူတ်ႇမႃးပႃးလူး။ ယွၼ်ႉပိူဝ်ႈႁဝ်းမီးတူဝ်ၶၼ်ႇထႃႇ ႁဝ်းမီးၸႂ်လႄႈ ထၢတ်ႈသီႇပႃး မၼ်းပႃးမႃးၼၼ်ႉၼႃႇၼႃႇ။ တႄႇဝႃႈ မိူဝ်ႈႁဝ်းၵိူတ်ႇမႃးၼႆႉ မၼ်းပႃးမႃးတင်းထၢတ်ႈသီႇပႃး တင်းတူဝ်တင်းၸႂ်ၼႃႇ။ ၸတ်ႉတႃႇရေႃး မႁႃႇၽူႇတႃႇ ၸတုင်ႇၼမ်ႇ မႁႃႇၽူႇတႃႇၼမ်ႇ ၼႃႇ သႁၸႃႇတပတ်ႉၸယေၼ ပတ်ႉၸယေႃး ဢုပၼိဿယပတ်ႉၸယေၼ ပတ်ႉၸယေႃး ၼႆ ၼႂ်းပထၢၼ်းပႃႇလိၸဝ်ႈၼၼ်ႉၵေႃႈ လၢတ်ႈၸိူင်ႉၼႆ။ ယွၼ်ႉပိူဝ်ႈမီးထၢတ်ႈသီႇပႃးလႄႈ ထၢတ်ႈသီႇပႃးၼႆႉ မၼ်းယူႇ ပေႃးဝႃႈမၼ်းၽဵင်ႇၵၼ် ပေႃးၼႆၸိုင် ၼႆ ယူႇၵေႃႈယူႇသႃႇလူမ်တူဝ်ဢႃႈ။ ပေႃးဝႃႈမၼ်းၽဵင်ႇၵၼ် ပေႃးၼႆၸိုင် မၼ်းတေၸဵပ်းမႃး ပေႃးၼႆၸိုင် ဢၼ်ၸဵပ်းၼၼ်ႉ ၸွင်ႇပဵၼ်ဢၼ်လီၸင်းႁိုဝ်။ ပဵၼ်ဢၼ်လီၸင်းၵူၺ်းၼႃႇ။ ဢၼ်ၸင်းၼႆႉ မၼ်းၵေႃႈမီးတီႈလႂ်၊ မီးတီႈၸႂ်ႁဝ်းလႄႈ။ ႁဝ်းလႅၵ်ႈလၢႆႈလႆႈၼႃႇ ၸႂ်ႁဝ်းၼႆႉ။ ၸင်ႇဝႃႈ ႁဝ်းမႃးမႄးၸႂ်ႁဝ်းၼႃႇၼႆႉ၊ မိူဝ်ႈႁဝ်းမႃးၼင်ႈတြႃးၼႆႉ ႁဝ်းမႃးမႄးၸႂ်ႁဝ်း ႁႂ်ႈပေႃးပဵၼ်ၸႂ်ဢၼ်လီလီ ၸႂ်ဢၼ်ၵျႃႉၵျႃႉ ႁႂ်ႈမီးၺၢၼ်ႇမၢၵ်ႇတႃသႂ်ႇတူၺ်းၸႂ်ႁဝ်းဢႃႈ။ ပေႃးၼႆ ဢၼ်ၸဵပ်းၼၼ်ႉ မၼ်းမီးယူႇႁင်းမၼ်းလူး၊ တေၵႂႃႇၸႂ်ၸႃႉတေႃႇမၼ်းႁဵတ်းသင်။ ၸဵပ်းၼၼ်ႉ ဢၼ်လီႁၵ်ႉၵေႃႈဢမ်ႇၸႂ်ႈ၊ ဢၼ်လီၸင်းၵေႃႈဢမ်ႇၸႂ်ႈ၊ မၼ်းမီးယူႇႁင်းမၼ်းဢႃႈ။ ၸႂ်ႈၼႄႇ။ မၼ်းမီးယူႇႁင်းမၼ်း။ ၸင်ႇဝႃႈ ပေႃးၸဵပ်းပေႃးပဵၼ်မႃးၵေႃႈ ႁဝ်းၶိုၼ်းမႃးမႄးၸႂ်ႁဝ်းႁေ ၶိုၼ်းပိၼ်ႇ တၢင်းႁၼ်ထိုင်ႁဝ်း ႁဝ်းဝႃႈ မႂ်ႇသုင်ၶႃႈၸဵပ်းဢိူၺ်း။ ပေႃးၼၼ် မၼ်းပေႃးၸဵပ်းဢႃႈ မၼ်းမိူတ်ႈႁဝ်းဢႃႈ ဢမ်ႇၸႂ်ႈ။ ႁဝ်းၵိူတ်ႇပႃးမႃးလႄႈ ပေႃးၵိူတ်ႇပႃးမႃး မၼ်းပႃးမႃး ပေႃးယူႇႁဵတ်းၼႆ တိၵ်းတိၵ်းၵေႃႈ မၼ်းမေႃၸဵပ်းလူး။ ၸင်ႇဝႃႈ ၸႃႇတိ ၸရႃႇ ပျႃႇထိ မရၼ ၼႆႉ မၼ်းမီးဝႆႉၼႂ်းတြႃးပတိၸ်ႉၸသမုပ်ႉပၢတ်ႈၵေႃႈ လၢတ်ႈဝႆႉလူး။ ၸႃႇတိ ပတ်ႉၸယႃႇ ၸရႃႇ မရၼံ ၼႆႉ ႁဝ်းၵိူတ်ႇပႃးမႃးယဝ်ႉ။ ၵိူတ်ႇတႄႉၵိူတ်ႇပႃးမႃးယဝ်ႉ ဢမ်ႇၶႂ်ႈထဝ်ႈ ၸွင်ႇတေလႆႈ၊ ဢမ်ႇၶႂ်ႈၸဵပ်း ဢမ်ႇၶႂ်ႈတၢႆ။ မၼ်းပဵၼ်သၽေႃးတြႃး မၼ်းပဵၼ်မႃး ယွၼ်ႉပိူဝ်ႈႁဝ်းလႆႈၸႃႇတိ ႁဝ်းတေသၼ်ႇထေႇ ႁဝ်းပဵၼ်ၽဝၸၢတ်ႈပၢၼ်ဢွၼ်ႇ ၽဝၸၢတ်ႈၼိုင်ႈယဝ်ႉလႄႈ ၼေႃႈ။ ပေႃးမီးတီႈတႄႇၵေႃႈ မီးတီႈသုတ်း ၼႆႉ မၼ်းသၽေႃးမၼ်းမီးၸိူင်ႉၼႆဝႃႈ။ ပေႃးၸိူင်ႉၼၼ်ၼႆ မၼ်းၸဵပ်းတူဝ်ၵေႃႈ မၼ်းမႃးၸဵပ်းၸႂ်ယဝ်ႉ။ သၽေႃးၸိူင်ႉၼၼ်ၼႃႇၼႃႇ။ မိူဝ်ႈၼႆႉၵေႃႈ တေသိုပ်ႇၶိုၼ်းဢၼ်ၼႆႉၵူၺ်းၵေႃႈၼႃႇ၊ တေသိုပ်ႇၶိုၼ်းဢၼ်ၼႆႉ ၵမ်းၼႆႉသမ်ႉ ဝၼ်းၼၼ်ႉ တီႈႁဝ်းလၢတ်ႈၵႂႃႇ ထၢတ်ႈသီႇပႃးႁေ သမ်ႉ 42 ၵွင်ႁေ မိူဝ်ႈၼႆႉ ႁဝ်းၸၢမ်းဢဝ်တူၺ်း ဢႃႇယတၼ ႁူၵ်းပႃးၼၼ်ႉၼႃႇ၊ သလႃႇယတၼ ၼႃႇ။ ၼႃႇမရူႇပပတ်ႉၸယႃႇ သလႃႇယတၼင်ႇ၊ သလႃႇယတၼပတ်ႉၸယႃႇ ၽသ်သေႃး၊ ၽသ်သပတ်ႉၸယႃႇ ဝေႇတၼႃႇ၊ ဝေႇတၼႃႇပတ်ႉၸယႃႇ တၼ်ႇႁႃႇ ၼႆႉ ၼႂ်းပတိၸ်ႉၸသမုပ်ႉပၢတ်ႈတြႃးၼၼ်ႉ မၼ်းမီးဝႆႉသၽေႃးၸိူင်ႉၼင်ႇၼႆလႄႈ ၼႆႉ ဢႃႇယတၼႁူၵ်းပႃးၼႆႉ မၼ်းဢမ်ႇယၢပ်ႇသင်၊ မၼ်းမီးၸွမ်းတူဝ် ၸွမ်းၶိင်း ၸွမ်းၸႂ်ႁဝ်းၼႆႉ ၵမ်းလဵဝ်ယဝ်ႉၼႃႇ။ သၽေႃးမၼ်းၼႆႉ တူဝ်ႁဝ်းၼႆႉ ႁဝ်းမီးတႃ ႁူ ၶူႈလင် လိၼ်ႉ သူပ်း တူဝ် ၸႂ် မီးလၢႆဢၼ်၊ မီးႁူၵ်းဢၼ်ႁိုဝ်။ တႃ ႁူ ၶူႈလင် လိၼ်ႉ တူဝ် ၸႂ် မီးႁူၵ်းမဵဝ်းၼေႃႈ။ ၼႆႉပဵၼ်ၶိူင်ႈႁပ်ႉမၼ်းၼၼ်ႉလႄႈ။ ဢႃႇယတၼၼႆႉ ပွင်ႇဝႃႈ ဢႃႇယတၼၼႆႉ မၼ်းပဵၼ်ၶိူင်ႈဢၼ်တႄႇပိုၼ်ႉမၼ်းၼႃႇ။ သၽေႃးမၼ်း ၸိူဝ်းမီးထူဝ်းရသပ်းၼၼ်ႉ ႁဝ်းဝႃႈပဵၼ်ၶိူင်ႈထူဝ်းရသပ်းၼႃႇ။ ထူဝ်းရသပ်းၼႆႉသမ်ႉ ႁႂ်ႈပေႃးငိၼ်းသဵင်ၼႆၼႃႇ ပေႃးႁဝ်းမီးမၢႆၽူင်းပိူၼ်ႈ ၸွင်ႇတေၸၢင်ႈသိုပ်ႇဢႃႈ၊ ဢမ်ႇၸၢင်ႈသိုပ်ႇၵူၺ်းၼႃႇ။ ၸိူဝ်းဢၼ်ပိူၼ်ႈသိုပ်ႇမႃးၸူးႁဝ်းဢႃႈ ပေႃးပိူၼ်ႈမီးမၢႆၽူင်း ႁဝ်းၸွင်ႇတေၸၢင်ႈသိုပ်ႇ၊ ဢမ်ႇၸၢင်ႈသိုပ်ႇၼႃႇ ၼႃႇ။ ၽူင်းၼႆႉသမ်ႉ ႁဵတ်းတႃႇသင်၊ တႃႇလၢတ်ႈတေႃႇၵၼ် တႃႇငိၼ်းသဵင်ၵၼ် ၸိူင်ႉၼႆ။ ယွၼ်ႉပိူဝ်ႈဝႃႈ တႃႇငိၼ်းသဵင် ဢမ်ႇႁၼ်တူဝ်ၵေႃႈ လုၵ်ႉတီႈၵႆၵႆ ႁႂ်ႈငိၼ်းသဵင် မိူၼ်ၸိူင်ႉႁဝ်းယူႇၸွမ်းၵၼ်ၼၼ်ႉလႄႈ ၼႆ။ ပေႃးဢဝ်ၵႂၢမ်းထႆးဝႃႈတႄႉ ပိူၼ်ႈႁွင်ႉဝႃႈ โทรศัพท์ ၼႆႉၼႃႇ။ โทรศัพท์ ၼၼ်ႉ မၼ်းပဵၼ်ၵႂၢမ်းပႃႇလိၼၼ်ႉ၊ ၵႂၢမ်းပႃႇလိ လူႉပဵၼ်ၵႂၢမ်းထႆးမႃး။ မၼ်းပွင်ႇဝႃႈ दूर श्रवण ၼႆဝႃႈၼႃႇ။ दूर ၼႆႉ ပွင်ႇဝႃႈ တီႈၵႆၵႆ၊ တူဝ်မၼ်းယူႇၵႆသေတႃႉၵေႃႈ श्रवण ႁဝ်းသမ်ႉလႆႈငိၼ်း မိူၼ်ၸိူင်ႉႁဝ်းယူႇၸွမ်းၵၼ်တီႈၼႆႈ ၼႆဝႃႈ။ တႄႉဝႃႈ दूर श्रवण ၼႆႉ โทรศัพท์ ၼႆႉ တီႈပွင်ႇမၼ်း ပွင်ႇဝႃႈ ၶိူင်ႈငိၼ်းသဵင် ၵေႃႉဢၼ်ယူႇတီႈၵႆ ၼႆဝႃႈၼၼ်ၼႃႇ။ မိူၼ်ၼၼ်ယဝ်ႉ ႁူႁဝ်းၵေႃႈ တွၼ်ႈၼၼ်ႉ။ ႁူႁဝ်းၼႆႉ မၼ်းၵႂႃႇႁပ်ႉသင်၊ ႁပ်ႉသဵင်။ တႃႁဝ်းသမ်ႉ ၵႂႃႇႁပ်ႉသင်၊ ႁပ်ႉႁၢင်ႈ။ ၶူႈလင်သမ်ႉ ၵႂႃႇႁပ်ႉသင်၊ ႁပ်ႉဢၢႆသဵဝ်။ လိၼ်ႉႁဝ်း ၵႂႃႇႁပ်ႉသင်၊ ႁပ်ႉဢရသႃႇ သၢႆဝၢၼ်သၢႆၸဵမ်း။ တူဝ်ႁဝ်း ၵႂႃႇႁပ်ႉသင်၊ ႁပ်ႉဢၼ်ထိတိူဝ်ႉ။ ၸႂ်ႁဝ်းလူး သမ်ႉၵႂႃႇႁပ်ႉဢၼ်တၢင်းဝူၼ်ႉၼႃႇ။ ႁၢင်ႈ သဵင် ဢၢႆသဵဝ် သၢႆဝၢၼ် ဢရသႃႇ ထိတိူဝ်ႉ တၢင်းဝူၼ်ႉ ဢၼ်ၼၼ်ႉသမ်ႉပဵၼ် ဢႃႇယုင်ႇႁူၵ်းပႃး တၢင်းၼွၵ်ႈၼႆ။ ၼႃႇ ၸိူဝ်းဢၼ်မီးပပ်ႉၵႅမ်မိုဝ်းၼၼ်ႉ မီးၼႃႇလိၵ်ႈၼိူဝ်ၼၼ်ႉ တူၺ်းလူး 32 ဝႃႈၼႆ။ ယေႃးၵီႇၶဝ် ပေႃးတၼ်းလႆႈၼႃႇ ဢလႅတ်ႉတႄႉၼႆႉ တူၺ်းပေႃးလၢႆပႅၼ်ႇၼေႃႈယဝ်ႉ။ မၼ်းမီးၶိူင်ႈႁပ်ႉမၼ်းႁေ သမ်ႉမီးထၢတ်ႈလေႃႇႁေၼႆႉ ထၢတ်ႈႁပ်ႉ ထၢတ်ႈလေႃႇ ထၢတ်ႈပေႃႇၼႆႉ မၼ်းတေမီးသၢမ်မဵဝ်းၼႃႇ သၢမ်ၶၵ်ႉၼႃႇ ၸႂ်ႈႁိုဝ်။ ယဝ်ႉ ၵမ်းၼႆႉ ႁဝ်းမႃးတူၺ်းတႃႁဝ်းၼႆႉလႃႈ จักขุ မၢၵ်ႇတႃသႂ်ၼႆႉ จักขุ မၢၵ်ႇတႃသႂ်ၼႆႉ จักขุปสาทะ ၼႆႉ မၼ်းပဵၼ်ၶိူင်ႈႁပ်ႉ မၼ်းမီးၼႂ်းတူဝ်ႁဝ်းၼႆႉ ႁႂ်ႈႁပ်ႉလႆႈႁၢင်ႈ ၸႂ်ႈႁိုဝ်။ ပေႃးတႃႁဝ်းႁၼ်ႁၢင်ႈ ပေႃးၼႆၸိုင် ဢီႈသင်သမ်ႉပေႃႇ၊ ၸႂ်ႁၼ်သမ်ႉပေႃႇၼႃႇ။ ၸႂ်ႁၼ်ၼၼ်ႉ ႁွင်ႉဝႃႈ จักขุวิญญาณ ဝႃႈ မၼ်းႁူႉ။ ပေႃးမၼ်းတူၺ်းၵႂႃႇႁဵတ်းၼႆ ၵႂႃႇႁၼ် ဢေႃႈ ၼၼ်ႉပဵၼ်တုင်း ၼၼ်ႉပဵၼ်ၵျွင်းယေႃးၵီႇ ၼႆႉပဵၼ်လူတ်ႉ ၼႆႉပဵၼ်ၵႃး ပဵၼ်ၽူႈယိင်း ပဵၼ်ၽူႈၸၢႆး ၼႆ ၸႂ်ႁူႉဢၼ်ၼႆႉသမ်ႉပေႃႇမႃး၊ ၸႂ်ႁၼ်ႁၢင်ႈၸင်ႇပေႃႇ။ ပေႃးၸႂ်ႁၼ်ႁၢင်ႈ จักขุวิญญาณ ပေႃႇယဝ်ႉ ပေႃးၼႆၸိုင် ဢီႈသင်သမ်ႉမႃးၸွမ်း၊ သၺ်ႇၺႃႇသမ်ႉပေႃႇမႃးၸွမ်းၼႃႇ။ ဢၼ်တွင်းဝႆႉၼၼ်ႉၼႃႇ ပေႃးယၢမ်ႈႁၼ်ပွၵ်ႈဢႃႈၼႃႇ ဢၼ်ၼႆႉပဵၼ်လုင်းၸၢင်းပိင်ႇၺႃႇၼႆႉ ၼႆႉ ယၢမ်ႈႁၼ်ပွၵ်ႈဢႃႈ ပွၵ်ႈတေမႃးၵေႃႈ ႁၼ်ၵွင်တွင်းလႄႈၼႃႇ။ ၼႆႉပဵၼ်ယေႃးၵီႇမႄႈငိုၼ်းၼႆႉ ၼႆႉ ပေႃးႁၼ်ထႅင်ႈပွၵ်ႈၵွင်တွင်းၼႃႇ ႁဵတ်းၼႆၼႃႇ သၺ်ႇၺႃႇသမ်ႉမႃးၸွမ်းၼၼ်ႉၼႃႇ။ ၵမ်းၼႆႉ ပေႃးႁၼ်ၽူႈယိင်းၵေႃႈ ၼႆႉပဵၼ်ၽူႈယိင်း ၼႆႉပဵၼ်ၽူႈၸၢႆး ၼႆႉပဵၼ်မုၼ်ၸဝ်ႈ ၼႆႉပဵၼ်ၵူၼ်းႁိူၼ်း ၼႆႉပဵၼ်လူတ်ႉ ၼႆႉပဵၼ်ၵႃး ၼႆႉ သမ်ႉၶိုၼ်းၸွမ်းမႃးၼႃႇ။ မိူဝ်ႈၼၼ်ႉတႄႉ ပႆႇမီးပၼ်ႁႃ၊ မိူဝ်ႈၼၼ်ႉပႆႇမီးပၼ်ႁႃ။ မၼ်းမႃးမီးပၼ်ႁႃမိူဝ်ႈလႂ်လႃႇၼႆ ပၼ်ႁႃဢၼ်သၺ်ႇၺႃႇဝိပလႃႇသ လွင်ႈတၢင်းႁၼ်ထိုင်ႁဝ်းၼႆႉ ပေႃးဝႃႈမၼ်းပိၼ်ႇၵႂႃႇ ပေႃးၼႆၸိုင်ၼႆ မိူဝ်ႈၼၼ်ႉယဝ်ႉ မိူဝ်ႈပဵၼ်ဢမ်ႇႁူႉ မိူဝ်ႈလူႉဢမ်ႇႁၼ်ၼႆႉ ၵႂၢမ်းတႆးႁဝ်း မိူဝ်ႈၵူႈပွၵ်ႈဝႃႈၼႆ ဢမ်ႇႁိုဝ်။ မိူဝ်ႈပဵၼ်ဢမ်ႇႁူႉ မိူဝ်ႈလူႉဢမ်ႇႁၼ်ၼႆႉ ၼေႃႈ၊ မိူဝ်ႈပဵၼ်ဢမ်ႇႁူႉ မိူဝ်ႈလူႉဢမ်ႇႁၼ်ၼႆႉ။ ၵမ်းၼႆႉ ႁၼ်ဢႃႈ ႁူႉဢႃႈ၊ သင်ၸိူဝ်ႉဝႃႈ ၵေႃႉဢၼ်ႁဝ်းႁၼ်ၼၼ်ႉ ၵေႃႉဢၼ်ႁဝ်းႁၼ်ၼၼ်ႉ မိူဝ်ႈၵူႈပွၵ်ႈပွၵ်ႈ မၼ်းသမ်ႉၵႆႉပွင်ႉႁဝ်း ၼႆလႃႈ၊ မၼ်းသမ်ႉယၢမ်ႈပွင်ႉႁဝ်း ဝႃႈၼႆၵွၼ်ႇလႃႈၼႃႈ။ ပေႃးႁၼ်ၵေႃႉၼၼ်ႉ ၵေႃႉၼၼ်ႉၼႃႇ ၼႆႉမိူၼ်တင်းယၢမ်ႈပွင်ႉၵေႃႉၼႆႉ ပေႃးမႃးႁိုဝ်။ ၼၼ်ႉၼႃႇ တီႈပဵၼ်ဢမ်ႇႁူႉ တီႈလူႉဢမ်ႇႁၼ်ၼႃႇ ၼေႃႈ၊ တီႈပဵၼ်ဢမ်ႇႁူႉ တီႈလူႉဢမ်ႇႁၼ် ယွၼ်ႉပိူဝ်ႈၼၼ်လႄႈ တုၵ်ႉၶ။ ၸႂ်ႈႁိုဝ်။ ၽိူဝ်ႇႁဝ်းၵႂႃႇႁၼ်ထႅင်ႈၵမ်းၼႆ ၸွင်ႇပွင်ႉႁဝ်း၊ ဢမ်ႇပွင်ႉၵူၺ်းၼႃႇ။ တမ်ႇပွင်ႉႁိုဝ်။ ၵ ၵူၺ်းၵႃႈ ၸႂ်ႁဝ်းၼႆႉ ဢၼ်ႁဝ်းတွင်းဝႆႉ မိူဝ်ႈၵွၼ်ႇၵွၼ်ႇၼၼ်ႉ ႁဝ်းၵႂႃႇတွင်းမိူင်းပွင်ႉၼၼ်ႉလႄႈ ၸႃႉ ႁဝ်းၵႂႃႇတွင်းဝႆႉၼႃႇ မၼ်းမဵဝ်းၼၼ်ႉ ပိူၼ်ႈႁွင်ႉဝႃႈ တွင်းပိၼ်ႈၽူၼ် တွင်းၽိတ်းတွင်းၽူၼ် ဝႃႈၼၼ် ႁွင်ႉဝႃႈ သၺ်ႇၺႃႇဝိပႃႇၼႃႇသ ဝႃႈၼၼ်။ ပေႃးၵႂႃႇႁၼ်သႂ်ႇၵေႃႈ ၵေႃႉၼႆႉဢမ်ႇၸႂ်ႈ ႁဝ်းတႅပ်းတတ်းႁင်းႁဝ်းဢမ်ႇႁိုဝ် ၸွင်ႇပႆႇႁဵတ်းသင်ႁဝ်း ပႆႇႁဵတ်းလူး။ ႁဝ်းပေႃးၵူဝ်ဝႆႉထႃႈႁိုဝ် ပေႃးဝႃႈၵူဝ်ၼႆ ၽႂ်လႃႇဢမ်ႇသၢၵ်ႈသႃႇ ႁဝ်းဢမ်ႇသၢၵ်ႈသႃႇ ဢမ်ႇၸႂ်ႈ။ ဢဝ်လူဝ်ႇၸႂ်လွၵ်ႇၸႂ်ၼႃႇ ၸႂ်လွၵ်ႇၸႂ်။ မၼ်းၵႂႃႇပဵၼ်လုၵ်ႉတီႈသၺ်ႇၺႃႇဝိပႃႇၼႃႇသႁေ ၸႂ်ၸႃႉၸႂ်လီၸင်ႇပေႃႇ ဝေႇတၼႃႇပဵၼ်မႃး ၼေႃႈ ဝေႇတၼႃႇပဵၼ်မႃး။ ပေႃးဝေႇတၼႃႇပဵၼ်မႃး ဢၼ်လီဢၼ်ၸႃႉယဝ်ႉ ပေႃးၼႆၸိုင် ပေႃးဝႃႈလီ သမ်ႉၵျိူၵ်ႈ သမ်ႉၶႂ်ႈလႆႈတိၵ်းတိၵ်း မိူဝ်ႈ ပေႃးၸႃႉ ဢမ်ႇၶႂ်ႈလႆႈ ဢမ်ႇၶႂ်ႈလႆႈ သမ်ႉၵႂႃႇၽိတ်း ဢမ်ႇၼၼ်ၵေႃႈ လႅၼ်ႈပၢႆႈ ၼႆလႃႇ။ ဢၵျၢင်ႉၵဝ်ႇၸႂ်ႁဝ်းတီႈၼႆႈ ႁဝ်းတေလႆႈဢဝ်မၢၵ်ႇတႃသႂ်ႇထမ်းတြႃးႁႂ်ႈလႆႈတူၺ်း ႁႂ်ႈမၼ်းႁၼ်ႁၼ်ၼႆ တေလႆႈမႄးၵႂႃႇ မႄးၵႂႃႇ ပၢၵ်ႇ ဢၼ်ပဵၼ်ၶွင်ႉ ဢၼ်ၶွင်ႉ ဢၼ်ၶမ်ၼၼ်ႉ ႁႂ်ႈပေႃးႁၼ် ဢၼ်တႄႉတႄႉ ဢၼ်ၸိုဝ်ႈဢၼ်ၸႂ်ႈ တၢင်းႁူႉႁဝ်းၼႆႉ ႁႂ်ႈပေႃးႁူႉပႅင်ႇၼင်ႇမၼ်းပဵၼ် ၼၼ်ႉႁွင်ႉဝႃႈ ယထႃႇၽူႇတၺၢၼ်ႇဝႃႈ ၼႃႇ ႁွင်ႉဝႃႈႁင်ၵေႃႈ ယထႃႇၽူႇတၺၢၼ်ႇဝႃႈ ႁူႉပႅင်ႇၼင်ႇ ႁူႉၸွမ်းပႅင်ႇၼင်ႇမၼ်းပဵၼ် ႁူႉၸွမ်းပႅင်ႇၼင်ႇမၼ်းပဵၼ် ယႃႇပေမႄးၶွၵ်ႈၵႂႃႇထႅင်ႈ ယႃႇပေၵႂႃႇႁဵတ်းၽူႈထတ်းသိၼ် ယႃႇပေၵႂႃႇႁဵတ်းၽူႈ တြႃးတူႇၸီး ယႃႇပေၵႂႃႇႁဵတ်းသႄႉၼေႇ ၼႆဝႃႈ ၼႃႇ။ ၸိူင်ႉၼၼ်ၼႆဝႃႈ ပေႃးႁဝ်းငိၼ်းၵေႃႈ တွၼ်ႈၼၼ်ႉယဝ်ႉ၊ ပေႃးႁဝ်းငိၼ်းၵေႃႈ တွၼ်ႈၼၼ်ႉ၊ ယွၼ်ႉပိူဝ်ႈဝႃႈ ႁဝ်းမီးႁူသႂ်လႄႈ သဵင်ၸင်ႇမႃးလေႃႇသႂ်ႇတီႈႁူသႂ် ၸႂ်ငိၼ်းၸင်ႇပေႃႇ ၸႂ်ႈႁိုဝ်။ ၸင်ႇဝႃႈ ထၢတ်ႈၶၢမ်ႇ ထၢတ်ႈလေႃႇ ထၢတ်ႈပေႃႇၼႆႉ မၼ်းမီးသၢမ်ၶၵ်ႉဢႃႈ။ ႁဝ်းငိၼ်းသဵင် ၵမ်းၼႆႉ မၢင်ပွၵ်ႈ ႁဝ်းၼင်ႈတြႃး ႁဝ်းဝႃႈ ႁဝ်းတႄႉ ႁဝ်းဢဝ်တြႃးႁဝ်း သႂ်ႇၸႂ်ႁေလႄႈ ၶႅမ်ႉၼႃႇ၊ ႁဝ်းတူၺ်းလူမ်းၶဝ်ႈလူမ်းဢွၵ်ႇၵေႃႈ ဢႃႇၼႃႇပႃႇၼၵေႃႈ ၶႅမ်ႉၼႃႇ၊ ၸႂ်ႁဝ်းၼႆႉ ၼိမ်။ ၵမ်းၼႆႉ ပိူၼ်ႈၶီႇလူတ်ႉဢွၵ်ႇမႃး မႃးတုၵ်ႉတုၵ်ႉတုၵ်ႉမႃး ပဵၼ်ၽႂ်ၼႆႉ။ ပေႃးမိူဝ်ႈၼၼ်ႉၼႆႉ ၸႂ်ၸႃႉပေႃႇမႃးႁိုဝ်။ ယႃႇပေႁႂ်ႈၵႂႃႇထိုင်ၶၵ်ႉၼၼ်ႉၼႆႉ ႁဝ်းတေလႆႈမီးလၢႆးမၼ်းၼႃႇ။ ပေႃးငိၼ်းၵေႃႈဝႃႈ ဢေႃႈ ငိၼ်းယဝ်ႉ ၼႃႇ၊ ငိၼ်းယဝ်ႉ၊ သဵင်ဢၼ်ၼႆႉ ငိၼ်းယဝ်ႉ။ ယွၼ်ႉပိူဝ်ႈဝႃႈ သဵင်ဢၼ်ၼႆႉ ပေႃႇမႃးလႄႈ လွင်ႈဝႃႈ ႁဝ်းၼႆႉ ဢမ်ႇၸႂ်ႈၵူၼ်းႁူၼူၵ်ႇ ၸႂ်ႈႁိုဝ်။ ပေႃးႁူၼူၵ်ႇ ၸွင်ႇတေငိၼ်း၊ ငိၼ်းၵူၺ်း ၼႃႇ။ ႁဝ်းၼႆႉ ဢမ်ႇၸႂ်ႈၵူၼ်းႁူၼူၵ်ႇ ယွၼ်ႉပိူဝ်ႈၼၼ်လႄႈ ငိၼ်း သဵင်ဢၼ်ၼႆႉ ငိၼ်းၼႆႉ ႁဝ်းတေလႆႈဝႃႈ ၶွပ်ႈၸႂ်မၼ်းၼႃႇ ၵမ်းၼႆႉ။ ငိၼ်းယဝ်ႉ ၶွပ်ႈၸႂ်တႄႉ သဵင်ဢၼ်ၼႆႉ။ ယွၼ်ႉပိူဝ်ႈမီးသဵင်လႄႈၼႃႇ ဢၵျွင်းဝႃႈ ႁူၵဝ်ၼႆႉ ပႆႇၼူၵ်ႇလူး တေလႆႈမႄးတီႈၸႂ်ႁဝ်းဢႃႈ ၼႃႇ။ မၼ်းလီငိၼ်းၵေႃႈလီ လီထွမ်ႇၵေႃႈလီ ဢမ်ႇလီထွမ်ႇၵေႃႈလီ တိူင်းမၼ်း တိူင်းမၼ်း ပွႆႇမၼ်းပဵၼ် ယႃႇပေငမ်ဝႆႉ ႁႂ်ႈၽႃႈဝၢင်းပႅတ်ႈ ႁဝ်းဝႃႈလႃႇ ဝၼ်းၼၼ်ႉ ၼႃႇ ယႃႇပေငမ်သႂ်ႇၸႂ်ဝႆႉ ၽႃႈဝၢင်းပႅတ်ႈ။ ပေႃးငိၼ်းသဵင် တုၵ်ႉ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  ပေႃႇမႃးၼႆၵေႃႈ ငိၼ်းယဝ်ႉ ႁႂ်ႈမၼ်းလွတ်ႈၽေးလွတ်ႈလၢၼ်ႇသေၵမ်း ႁႂ်ႈၵတ်းယဵၼ်သေၵမ်း။ ယွၼ်ႉပိူဝ်ႈဝႃႈ မီးသဵင်ၼႆႉ လေႃႇမႃးလေႃႇသႂ်ႇႁူႁဝ်းလႄႈၼႆႉ ႁူၼႆႉၵေႃႈ မၼ်းပႆႇၼူၵ်ႇလူင်ၼႆ ၸူမ်းၸွမ်း ဢမ်ႇလီၸူမ်းဢႃႈ။ လီၸူမ်းဢိူဝ်ႈ ၸႂ်ႈႁိုဝ်။ ပေႃးဢမ်ႇယုမ်ႇၼႆ ၵႂႃႇထွမ်ႇတူၺ်း ဢၼ်ၵမ်ႈၽွင်ႈ ဢၼ်ၸိူဝ်းဢၼ်ပိူၼ်ႈ ႁူဢမ်ႇပေႃးငိၼ်းလီၼၼ်ႉၼႆႉၼႃႇ ႁူၶႂ်ႈၼၵ်းဢိတ်းဢိတ်းၼၼ်ႉၼႆႉ ပေႃးပိူၼ်ႈမႃးလၢတ်ႈတေႃႇၼႆႉ ၶႃႈၼႆႉ ႁူၼၵ်းၼႃႇ မၼ်းမိူၼ်ၵူႈပွၵ်ႈဢႃႈ ၼႆ ၸဝ်ႈၶဝ်ဝႃႈႁင်းၵေႃႈ ဢမ်ႇႁူႉၼႆၼႆႉ မၼ်းၸႂ်ဢမ်ႇပေႃးလီ ၸႂ်ႈႁိုဝ်။ ပေႃးၵႂႃႇသွၼ်တူၺ်းၸိူင်ႉၼၼ် ဢေႃႈ ပဵၼ်လီဢေးလူဢိူဝ်ႈ ဝႃႈၼႄ။ ၸွင်ႇမီးၽႂ်ၶႂ်ႈႁူၼူၵ်ႇ ႁဝ်းၵေႃႈဢမ်ႇၶႂ်ႈႁူၼူၵ်ႇသေ ၼႃႇ။ ပေႃးႁူၼူၵ်ႇၼႆ ယၢပ်ႇတႄႉ ပိူၼ်ႈလၢတ်ႈၼႆ ဢမ်ႇႁူႉၶေႃးဢႃႈ ဝႃႈႁိုဝ်ၵေႃႈ လႆႈတုင်းထွမ်ႇထႅင်ႈ ပိူၼ်ႈသမ်ႉသွမ်ႉထႅင်ႈ။ ၸဝ်ႈသြႃႇသုၶမ်း မေႃႁေႃးၼႃႇ တြႃးမဵဝ်းၼႆႉၼႃႇ။ ၸဝ်ႈသြႃႇသုၶမ်း မေႃႁေႃးၼႃႇ တြႃးမဵဝ်းၼႆႉ ဢၼ်ဝႃႈ ၽိူဝ်ႇပိူၼ်ႈမႃးႁွင်ႉႁႅင်းႁႅင်းဢႃႈ ၵေႃႈငိၼ်းဢဝ်ဝႃႈ လႄႈလႄႈၵေႃႈလႆႈ ထၢမ်မႃးၼႆ။ ၵူၼ်းႁူၼူၵ်ႇႁူၼၵ်းၼႆႉ ၵေႃႈယၢပ်ႇတႄႉၼႄႇ ၼေႃႈ။ ယွၼ်ႉပိူဝ်ႈၼၼ်လႄႈ ၽႂ်ၵေႃႈဢမ်ႇၶႂ်ႈပဵၼ်ႁူၼူၵ်ႇႁူၼၵ်း။ ယွၼ်ႉပိူဝ်ႈၼၼ်လႄႈ ႁဝ်းတိုၵ်ႉၼင်ႈတြႃးသမႃႇထိ တိုၵ်ႉလီယူႇၼႆႉ သၽေႃးမၼ်း သဵင်လူင်ဢီႈသင်မႃးၵေႃႈယဝ်ႉယဝ်ႉ၊ သဵင်ပိူၼ်ႈၶီႇလူတ်ႉၶိူင်ႈမႃးၵေႃႈလႄႈ တုၵ်ႉတုၵ်ႉတုၵ်ႉၼႆၵေႃႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သေၵမ်း ငိၼ်းယဝ်ႉ ၼႄႇ။ မေႃၶၼႃႉႁေ ၶိုၼ်းမႄးၸႂ်ႁဝ်းၼၼ်ႉ ယႃႇပေႁႂ်ႈမၼ်းပႃးၵႂႃႇလႅၵ်ႈလၢႆႈ၊ ယႃႇပေႁႂ်ႈမၼ်းၵႂႃႇၸွမ်းပွင်ႉပိူၼ်ႈ၊ ယႃႇပေႁႂ်ႈမၼ်းၸွမ်းလွင်ႈၵႂႃႇတိၵ်းတိၵ်းၼႆႉ ႁဝ်းတေဢဝ်မႃး ၼႃႇ၊ ဢဝ်သတိသေလႄႈ ဢဝ်ၺွပ်းၸႂ်ႁဝ်းမႃး မႃးဝႆႉႁႂ်ႈၶိုၼ်းတီႈလူမ်းထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇၼႆႉ ၸင်ႇဝႃႈ ၸႂ်ႁဝ်းၼႆႉ မိူၼ်လိင်း ဢဝ်သတိမတ်ႉထိင်း ၸင်ႇထိုင်ၼိပ်ႉပၢၼ်ႇၼႆႉ ၶူးဝႃးပေႃးဝႃႈၼႆႁိုဝ်လႃႇ။ ပေႃးႁဝ်းမေႃ ဢဝ်တြႃးသႂ်ႇၸႂ်ၸိူင်ႉၼႆတႄႉ ၼင်ႈတြႃးၵေႃႈ မၼ်းၵျေႃႇ ဢမ်ႇၸႂ်ႈႁိုဝ်။ ပေႃးၵူၼ်ႉမႃးၵေႃႈ ယွၼ်ႉပိူဝ်ႈတူဝ်ၶၼ်ႇထႃႇႁဝ်းလႄႈ တူဝ်ၶၼ်ႇထႃႇႁဝ်းၼႆႉ ႁဝ်းမီးတူဝ်လႄႈ မၼ်းမေႃႁပ်ႉ ဢၼ်ထီႉ ဢၼ်တိူဝ်ႉ ဢၼ်ၵူၼ်ႉ ဢၼ်ၸဵပ်း ဢၼ်မူၺ်ႈ ဢၼ်ၵတ်း ဢၼ်မႆႈ ဢၼ်သၢၼ်ႈ ပဵၼ်သင်မႃးၵေႃႈလီ တိူင်းမၼ်း။ ဢေႃႈ မႂ်ႇသုင်ၶႃႈ၊ ယွၼ်ႉပိူဝ်ႈမီးတူဝ်ၼႆႉလႄႈ ႁူႉယဝ်ႉ ၼႄႇ။ ပေႃးၸိူင်ႉၼၼ်တႄႉ ၼင်ႈတြႃးၼႆႉ မၼ်းၵျေႃႇၼႃႇ၊ မၼ်းၵျေႃႇ။ ၸင်ႇဝႃႈ မိူဝ်ႈၼႆႉ ႁဝ်းၶိုၼ်းသိုပ်ႇဢၼ်မိူဝ်ႈသိုၼ်းၵူၺ်းၵဝ်ႇ ၼႂ်းဢႃႇယုင်ႇႁူၵ်းပႃး ငိၼ်းၵေႃႈလီ ႁၼ်ၵေႃႈလီ လႆႈဢၢႆသဵဝ်ႈၵေႃႈလီ ဝႃႈ။ ပေႃးလႆႈဢၢႆသဵဝ်ႈၵေႃႈ ပွင်ႁွမ် ၼႂ်းၸႂ်ၵူၼ်းႁဝ်းၼႆႉ မၼ်းသမ်ႉမေႃတိတ်း ၸိူင်ႉၼႆ ၵႂႃႇၼွင်ႇဝႆႉ ဢလူဝ်း ၼႆႉႁွမ်ၼႃႇ ႁွမ်ၼႃႇ ႁွမ်ၼႃႇ မၼ်းတွင်းဝႆႉပွၵ်ႈၼိုင်ႈ။ ပေႃးပွၵ်ႈတေမႃး ပေႃးၵႂႃႇၺႃးဢၢႆမဵၼ် ဢီႈသင်ၵေႃႈႁူႉ မဵၼ် မဵၼ်ဢႃႈ ႁူႉၼႆ သမ်ႉၵျိူၵ်ႈ ၼၼ်ႉၼႃႇ။ ၸင်ႇဝႃႈ ပေႃးငိၼ်းဢၢႆသဵဝ်ႈၵေႃႈ ယႃႇပေႁႂ်ႈၸႂ်ႁဝ်းပိူင်ႈၵႂႃႇၼၼ်ႉၼႆ ႁဝ်းတေလႆႈဢဝ်သတိသေထိင်း ဢေႃႈ လႆႈဢၢႆသဵဝ်ႈယဝ်ႉ။ ပေႃးႁွမ်ၵေႃႈ ဢေႃႈ ႁွမ် တိူင်းမၼ်း ပွႆႇမၼ်းပဵၼ်။ ပေႃးမဵၼ်ၵေႃႈ မဵၼ်ယဝ်ႉ တိူင်းမၼ်း ပွႆႇမၼ်းပဵၼ် ဢၼ်ၼၼ်ႉၼႃႇ။ ယႃႇပေၵႂႃႇလွင်ႈၸွမ်းမၼ်း၊ ယႃႇပေၵႂႃႇၵဝ်းမၼ်း၊ ယႃႇပေၵႂႃႇသုၵ်ႉသၵ်ႉမၼ်း။ ပေႃးၼႆၸိုင် ၸႂ်ႁဝ်းၼႆႉလီယဝ်ႉဢႃႈၼႃႇ။ ၸႂ်ႁဝ်းၼႆႉလီယဝ်ႉ။ ပေႃးၼႆ မိူဝ်ႈႁဝ်းၼင်ႈတြႃးၼႆႉၵေႃႈ ၼႂ်းဢႃႇယုင်ႇႁူၵ်းပႃးၼႆႉ မၼ်းပဵၼ်သင်မႃးၵေႃႈ ပေႃးႁဝ်းႁူႉၸွမ်းသၽေႃးမၼ်း ပေႃးၼႆၸိုင် တီႈပဵၼ်ၵေႃႈႁူႉ တီႈလူႉၵေႃႈႁၼ်ယဝ်ႉ။ ၸႂ်ႈၼႆဢမ်ႇၸႂ်ႈ။ ပေႃးဝႃႈတီႈပဵၼ်ဢမ်ႇႁူႉ တီႈလူႉဢမ်ႇႁၼ် ပေႃးၼႆၸိုင် ၸွင်ႇတုၵ်ႉၶ တုၵ်ႉၶ။ မၼ်းတေလွင်ႈၸွမ်းၵႂႃႇတိၵ်းတိၵ်း။ ပေႃးဝႃႈတီႈပဵၼ်ၵေႃႈႁူႉ တီႈလူႉၵေႃႈႁၼ် ပေႃးၼႆၸိုင် ၼႆၵတ်းယဵၼ်သိူဝ်းသႃႇယဝ်ႉ ဝႃႈၼႃႇ။ ၸင်ႇဝႃႈ မၼ်းပဵၼ်ဢႃႇယုင်ႇႁူၵ်းပႃးၵူၺ်း၊ ဢႃႇယုင်ႇႁူၵ်းပႃး မႃးလေႃႇသႂ်ႇ ဢႃႇယတၼႁူၵ်းပႃး လႄႈ ထၢတ်ႈႁူၵ်းပႃး ၸင်ႇပေႃးဝႃႈ ၸႂ်ႈႁိုဝ်။ ႁဝ်းၶိုၼ်းမႄးဝႃႈတူၺ်း ဢႃႇယတၼ ဢၼ်ထၢတ်ႈၶၢမ်ႇႁူၵ်းပႃးၼႆႉ မီးသင်လၢႆလၢႆ၊ တႃ ႁူ ၶူႈလင် လိၼ်ႉ တူဝ် ၸႂ် ၼႆႉပဵၼ်ထၢတ်ႈၶၢမ်ႇႁူၵ်းပႃး ၼေႃႈ။ ယဝ်ႉၵမ်းၼႆႉ ဢႃႇယုင်ႇႁူၵ်းပႃး ထၢတ်ႈလေႃႇ ထၢတ်ႈလေႃႇ ဢႃႇယုင်ႇႁူၵ်းပႃး သမ်ႉပဵၼ်ဢီႈသင်ၼႆ တႃၼႆႉ မၼ်းႁၼ်ႁၢင်ႈ ၸိုဝ်ႈ ႁၢင်ႈ သဵင် ဢၢႆ ရသႃႇ ထိတိူဝ်ႉ ၵႅမ်ႇဝူၼ်ႉၼႆၵေႃႈဝႃႈ တၢင်းဝူၼ်ႉၼႆၵေႃႈဝႃႈ ၼေႃႈ။ ယဝ်ႉ ထၢတ်ႈပေႃႇႁူၵ်းပႃး ၸႂ်တႃႁၼ်ႁၢင်ႈ ၸႂ်ႁူငိၼ်းသဵင် ၸႂ်ၶူႈလင်လႆႈဢၢႆသဵဝ်ႈ ၸႂ်လိၼ်ႉလႆႈဢရသႃႇသၢႆဝၢၼ် ၸႂ်တူဝ်ႁူႉၸၵ်းလွင်ႈတိူဝ်ႉထီႉ။ တိူဝ်ႉထီႉၼႆႉ မၼ်းၼမ်ၼႃႇ ဢူၼ်ႈၵႅၼ်ႇၼၵ်းမဝ် ၵျၢမ်းၶျေႃး မၢင်ပွၵ်ႈၵေႃႈ ၶူမ်းလိုတ်ႉလိုတ်ႉ တႆႇလူမ်လူမ်လႅမ်လႅမ် ၸိူဝ်းၼႆႉ တူဝ်ႁဝ်းၼႆႉ ႁူႉမူတ်းဢႃႈ ၼႃႇ ၼႆႉပဵၼ်ၸႂ်တူဝ်ႁူႉၼႃႇ။ ယဝ်ႉ ယင်း ၸႂ်ႁဝ်းၼႆႉသမ်ႉ ႁူႉလွင်ႈတၢင်းဝူၼ်ႉၼႃႇ၊ ၸႂ်ႁဝ်းၼႆႉသမ်ႉ ႁူႉလွင်ႈတၢင်းဝူၼ်ႉၼႆႉ ၸင်ႇဝႃႈ ထၢတ်ႈပေႃႇၵေႃႈ မီးႁူၵ်းပႃး၊ ထၢတ်ႈၶၢမ်ႇႁူၵ်းပႃး၊ ထၢတ်ႈလေႃႇႁူၵ်းပႃး၊ ထၢတ်ႈပေႃႇၵေႃႈ မီးႁူၵ်းပႃး။ ပဵၼ်ထၢတ်ႈလၢႆလၢႆၼႆႉ တူၺ်းလူး၊ ၸုတုမ်ၵၼ်ၼႆႉ ဢမ်ႇၸႂ်ႈၼႄႇ။ မီးလႂ်လႃႇၵဝ်။ ဢမ်ႇမီးၼေႃႈ။ ဢၼ်ႁွင်ႉဝႃႈ သမ်ႉတေဝႃႈ ၼင်ႇတုၵ်ႉၶျုၵ်ႉၼၼ်ႉ ဢၼ်ၼၼ်ႉ မၼ်းပဵၼ်သၽေႃး ပိင်ႇၺၢပ်ႈပဵၼ်ၼႆ ဢမ်ႇၸႂ်ႈ။ ႁႂ်ႈႁူႉၸၵ်းၸိုဝ်ႈမၼ်းၼႆ ၵေႃႉၼၼ်ႉၵေႃႉၼႆႉၼႆ ႁဝ်းၶိုၼ်းမႃး လေႃးၵသမုတ်ႉတိဝႃႈ၊ လေႃးၵသမုတ်ႉတိၼႆႉ ႁဝ်းႁွင်ႉၵၼ်ၼႂ်းလေႃးၵလႄႈ ၼႆႉ ၸင်ႇဝႃႈ ၵဝ်မႂ်းမၼ်းၼႆႉ ပဵၼ်မႃးၼႆႉ ပေႃးဢဝ်သၽေႃးတြႃး ထၢတ်ႈပရမတ်ႉတႄႉဝႃႈၵေႃႈ ပဵၼ်ၸုလုမ်းတုမ်ၵၼ်ၵူၺ်းယဝ်ႉ။ မီး ဢႃႇယတၼႁူၵ်းပႃးၼေႃႈ၊ ထၢတ်ႈၶၢမ်ႇႁူၵ်းပႃး၊ ထၢတ်ႈလေႃႇဢႃႇယုင်ႇႁူၵ်းပႃး၊ ထၢတ်ႈပေႃႇဝိၺၢၼ်ႇၼႁူၵ်းပႃးၼႆႉ မီးၼႆၵူၺ်းယဝ်ႉဝႃႈ။ ပေႃးႁူႉၸိူင်ႉၼၼ်ၸိုင်ၼႆ ၼင်ႈတြႃးၵေႃႈ ၵျေႃႇၵျႃႉၼႆ တၵႃႇၶဝ်ၼႃႇ။ ယေႃးၵီႇၶဝ်ဝႃႈ ၼင်ႈတြႃးၵေႃႈ ၵျေႃႇၸႃႉ ပေႃးႁူႉသၽေႃးတြႃးၸိူင်ႉၼႆၼႃႇ။ ပေႃးဝႃႈ တီႈပဵၼ်ၵေႃႈႁူႉ တီႈလူႉၵေႃႈႁၼ် ပေႃးၼႆတႄႉ ဢလူဝ်း မၼ်းၵျေႃႇၼႃႇ မၼ်းၵျေႃႇၼႃႇ။ ပေႃးငိၼ်းၵေႃႈ မၼ်းမႃးသုၵ်ႉၸႂ်ႁဝ်း၊ ပေႃးလႆႈဢၢႆသဵဝ်ႈၵေႃႈ မႃးသုၵ်ႉၸႂ်ႁဝ်းၼႃႇ။ ပေႃးမၼ်းၵူၼ်ႉ မၼ်းၸဵပ်း မၼ်းမူၺ်ႈမႃးၵေႃႈ မၼ်းမႃးသုၵ်ႉၸႂ်ႁဝ်းၼႃႇ။ မၼ်းၶႅမ်ႉဢႃႇၼေႃႈ။ ၸင်ႇဝႃႈ မိူဝ်ႈၼႆႉ ႁႂ်ႈပေႃးမီးၺၢၼ်ႇတႃသႂ်ထမ်းတြႃးသေလႄႈ တီႈပဵၼ်ၵေႃႈႁႂ်ႈႁူႉ တီႈလူႉၵေႃႈႁႂ်ႈႁၼ် ၼႆ ၵမ်းၼႆႉ ႁဝ်းၸၢမ်းၽႃႇဝၼႃႇႁူမ်ႈၵၼ်တူၺ်း ဢဝ်ဢႃႇယုင်ႇႁူၵ်းပႃးသေလႄႈ ႁဵတ်းလၵ်းထၢၼ်မၼ်းသေလႄႈ ႁဝ်းၼင်ႈတူၺ်း ၸိူင်ႉၵမ်းပူၼ်ႉဝၼ်းသိုၼ်းၵူၺ်းၵေႃႈ ၼင်ႈၶႅမ်ႉၶႅမ်ႉ ၼင်ႈတႅတ်ႈတႅတ်ႈ ၼင်ႈၵျႃႉၵျႃႉ သိုဝ်ႈၽႂ်တၼ်းမၼ်း ၼင်ႈ 10 မိၼိတ်ႉ ႁူမ်ႈၵၼ်သေလႄႈ ႁဝ်းၸင်ႇၵွႆႈၶိုၼ်း ၶွတ်ႇယွတ်ႈတြႃးႁဝ်း ဝေႇၵုသူဝ်ႇၵႂႃႇတီႈၶႃႈ။ ၼင်ႈတႅတ်ႈတႅတ်ႈ ၼင်ႈၶႅမ်ႉၶႅမ်ႉ မႄးတီႈယူႇတီႈၼင်ႈ ႁင်းၽႂ်ႁင်းမၼ်း၊ တိၼ်ႁဝ်း ယႃႇပေႁႂ်ႈၶီႇႁႂ်ႈတဵင်ၵၼ်၊ ယႃႇပေႁႂ်ႈမၼ်းၶဵင်ႈ၊ ယိုတ်ႈဢႅဝ်သိုဝ်ႈသိုဝ်ႈ၊ ၽႃႇမိုဝ်းတၢင်ႇၼိူဝ်တၵ်း ၽႃႇမိုဝ်းၽၢႆႇၶႂႃတၢင်ႇၽၢႆႇသၢႆႉ၊ လပ်းတႃ ၵွၵ်းႁူဝ် ယႃႇပေႁႂ်ႈၵိူင်းတၢင်းသၢႆႉတၢင်းၶႂႃ၊ ထူၺ်ႈၸႂ်ဢိမ်ႇဢိမ်ႇ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ၊ ထူၺ်ႈၸႂ်ဢွၵ်ႇၵေႃႈ ထူၺ်ႈၸႂ်လွႆးလွႆး၊ တွင်းၸွမ်းမၢတ်ႈၸွမ်းလူမ်း ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ၊ ထူၺ်ႈၸႂ်ၶဝ်ႈၵေႃႈႁႂ်ႈႁူႉ၊ ထူၺ်ႈၸႂ်ဢွၵ်ႇၵေႃႈႁႂ်ႈႁူႉ၊ ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ၊ တွင်းၸွမ်းမၢတ်ႈၸွမ်း ႁူႉၸွမ်း တူၺ်းၸွမ်းလူမ်း ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ တီႈပၢႆၶူႈလင်။ ထူၺ်ႈၸႂ်ဢိမ်ႇဢိမ်ႇ၊ တူဝ်ႁဝ်းသိူဝ်းသႃႇၵတ်းယဵၼ်ၵႂႃႇတႄႉ၊ ႁႂ်ႈသိူဝ်းသႃႇၵတ်းယဵၼ် ႁႂ်ႈၵၢင်းလွတ်ႈၽေးၶဵၼ်သေၵမ်း၊ သူင်ႇမဵတ်ႉတႃႇ။ ၸူမ်းၸွမ်း ႁၢၼ်ႉၸႂ်ၸွမ်း ဢၼ်ႁဝ်းလႆႈမႃးၽႃႇဝၼႃႇ တူၺ်းၼႂ်းတူဝ်ၼႂ်းၸႂ် ပဵၼ်ၵုသူဝ်ႇ။ ၸႂ်ႁဝ်းဢမ်ႇလႆႈမႆႈ ဢမ်ႇလႆႈၶီသင်ယဝ်ႉ၊ ၸႂ်ႁဝ်းသိူဝ်းသႃႇတႄႉယဝ်ႉ။ ပေႃးငိၼ်းသဵင်တၢင်းၼွၵ်ႈ သဵင်ၵႃးၵေႃႈလီ၊ သဵင်ႁိင်ႇတီႈထၢတ်ႈၵွင်းမူးၵေႃႈလီ၊ ငိၼ်း ငိၼ်း ငိၼ်းယဝ်ႉ၊ ပွႆႇမၼ်းပဵၼ် တိူင်းမၼ်း။ ၶိုၼ်းဢဝ်ၸႂ်ႁဝ်းမႃးတွမ်တီႈလူမ်း ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ ႁႂ်ႈၼႆၶိုၼ်းတိၵ်းတိၵ်း။ တူဝ်ၶၼ်ႇထႃႇႁဝ်း ၼင်ႈယူႇတုၵ်ႉသုၵ်းၵေႃႈ တိူင်းမၼ်း ပႅင်ၼင်ႇမၼ်းပဵၼ်။ ၶိုၼ်းဢဝ်ၸႂ်မႃးဝႆႉတီႈလူမ်း ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ တိၵ်းတိၵ်း။ ၶတ်းၸႂ်ဝႆႉတူဝ်ၸႂ်ၼိမ်ၼိမ်၊ တူဝ်ၼိမ်ၸႂ်ၼိမ် ၸိမ်ၺၢၼ်ႇ ၸင်ႇတေထိုင်ၼိပ်ႉပၢၼ်ႇ။ ၶတ်းၸႂ်တွင်းၸွမ်းမၢတ်ႈၸွမ်း သိုဝ်ႈၽႂ်တၼ်းမၼ်း ဝႆႉၸႂ်ၵတ်းၵတ်းယဵၼ်ယဵၼ်။ ႁဝ်းဢွၼ်ၵၼ်ႁူမ်ႈၵၼ်ၼင်ႈၵေႃႈ ၽႃႇဝၼႃႇၽဵတ်ႇတိူၼ်းၵေႃႈ ထႅင်ႈ 7 မိၼိတ်ႉ။ 10 မိၼိတ်ႉတဵမ်ၵႂႃႇယဝ်ႉ။ ထူၺ်ႈၸႂ်ဢိမ်ႇဢိမ်ႇသေလႄႈ မိူၼ်တႃလႃးလွႆး။ ဝၼ်းၼိုင်ႈယဝ်ႉ ဝၼ်းၼိုင်ႈပူၼ်ႉၵႂႃႇ၊ ၸႂ်လႅၼ်ႈၵႂႃႇၸူးတၢင်းၸဵပ်း ၸဵပ်းၼႆႉ ၸႂ်ၵႂႃႇၸူးတၢင်းထဝ်ႈ ထဝ်ႈၼႆႉ ဢမ်ႇၸႂ်ႈၵဝ် ၵဝ်ၼႆႉ ဢမ်ႇၸႂ်ႈထဝ်ႈ ထဝ်ႈဢမ်ႇမီးၼႂ်းၵဝ် ၵဝ်ဢမ်ႇမီးၼႂ်းထဝ်ႈ ထဝ်ႈၼႆႉ ပဵၼ်ဢၵျူဝ်းတြႃး ၵွပ်ႈပိူဝ်ႈထူၺ်ႈၸႂ်ယူႇ ထူၺ်ႈၸႂ်ၼႆႉ ပဵၼ်ဢၵျွင်းတြႃး ပုၼ်ႈတႃႇတၵ်းထဝ်ႈယဝ်ႉ ဝၼ်းၼိုင်ႈယဝ်ႉ ဝၼ်းၼိုင်ႈပူၼ်ႉၵႂႃႇ ထူၺ်ႈၸႂ်လႅၼ်ႈၵႂႃႇၸူးတၢင်းၸဵပ်း ၸဵပ်းၼႆႉ ဢမ်ႇၸႂ်ႈၵဝ် ၵဝ်ၼႆႉ ဢမ်ႇၸႂ်ႈၸဵပ်း ၸဵပ်းဢမ်ႇမီးၼႂ်းၵဝ် ၵဝ်ဢမ်ႇမီးၼႂ်းၸဵပ်း ၸဵပ်းၼႆႉ ပဵၼ်ဢၵျူဝ်းတြႃး ၵွပ်ႈပိူဝ်ႈထူၺ်ႈၸႂ်ယူႇ ထူၺ်ႈၸႂ်ၼႆႉ ပဵၼ်ဢၵျွင်းတြႃး ပုၼ်ႈတႃႇတေၸဵပ်းယဝ်ႉ ဝၼ်းၼိုင်ႈယဝ်ႉ ဝၼ်းၼိုင်ႈပူၼ်ႉၵႂႃႇ ထူၺ်ႈၸႂ်လႅၼ်ႈၵႂႃႇၸူးတၢင်းတၢႆ တၢႆၼႆႉ ဢမ်ႇၸႂ်ႈၵဝ် ၵဝ်ၼႆႉ ဢမ်ႇၸႂ်ႈတၢႆ တၢႆဢမ်ႇမီးၼႂ်းၵဝ် ၵဝ်ဢမ်ႇမီးၼႂ်းတၢႆ တၢႆၼႆႉ ပဵၼ်ဢၵျူဝ်းတြႃး ၵွပ်ႈပိူဝ်ႈထူၺ်ႈၸႂ်ယူႇ ထူၺ်ႈၸႂ်ၼႆႉ ပဵၼ်ဢၵျွင်းတြႃး ပုၼ်ႈတႃႇတေတၢႆယဝ်ႉ ၸိၵ်းႁူဝ်တေႃႇပၢႆတိၼ် ဢမ်ႇမီးသင်သေဢိတ်း မီးဢၵျွင်းဢၵျူဝ်း သိုပ်ႇၵၼ်မႃး ပဵၼ်လုပဵၼ်လုၵူၺ်းယဝ်ႉ။ သႃႇထု သႃႇထု သႃႇထု။ ဢၼ်ၼႆႉပဵၼ်မရၼႃႇၼုသတိ။ ၵမ်းၼႆႉ ႁဝ်းၸႅၵ်ႇဝႃႈ ၵုသူဝ်ႇႁူမ်ႈ